မင်ႇၵလႃႇတြႃး မၢႆ 15 ၼႆႉ ထမ်ႇမသရိယၼ်ႇၸ ဝႃႈ ထမ်ႇမသရိယႃႇၸ လွင်ႈလူၺ်ႈ ၵျၢင်ႉၵမ် ႁဵတ်းၸွမ်းတြႃးၼၼ်ႉ ၼႆႉၵေႃႈ ၶဝ်ႈပဵၼ် မင်ႇၵလႃႇလီယဝ်ႉၼႆ။ ၸွမ်းၼင်ႇမၢႆ မင်ႇၵလႃႇ မၢႆ 15 ၼႆႉ ပဵၼ် ထမ်ႇမသရိယႃႇၸ ၼႆ လွင်ႈလူၺ်ႈ ၵျၢင်ႉၵမ်တြႃး လွင်ႈလူၺ်ႈႁဵတ်းသင်ၵေႃႈ ပေႃးဝႃႈ ၵျၢင်ႉၵမ်ႁဵတ်းၵၢၼ်တြႃးၼႆႉ ၼႆႉၶဝ်ႈပဵၼ် မင်ႇၵလႃႇယဝ်ႉၼႆ။ ၵမ်းၼႆႉ ဢၼ်ဝႃႈႁဵတ်းၸွမ်းတြႃး ဢၼ်ဝႃႈၼႆႉ သမ်ႉပွင်ႇသင်လႃႇၼႆ ႁဝ်းတေမႃးဢဝ်တီႈပွင်ႇၸိူင်ႉႁိုဝ် ပေႃးၼႆၸိုင် ႁဵတ်းၸွမ်းတြႃးၼၼ်ႉ ပဵၼ်ၵူၼ်း ဢၼ်ပႂ်ႉပႃး သိၼ်ထမ်း ဢၼ်ႁဵတ်းၵၢၼ် ပတိပတ်ႉၸိူဝ်းၼႆႉ ၼႆႉၶဝ်ဝႃႈ ၶဝ်ၸိုဝ်ႈဝႃႈပဵၼ်ၵူၼ်း ၵျၢင်ႉၵမ်တြႃးယဝ်ႉဝႃႈ။ ၸွမ်းၼင်ႇဝႃႈ သိၼ်ႁဝ်း ယူႇလူၺ်ႈၼႂ်းၵူၼ်းႁိူၼ်းၼႆၵေႃႈ တီႈဢေႇသုတ်းမၼ်း ႁဝ်းလူဝ်ႇလႆႈမီး သိၼ်ႁႃႈသဵၼ်ႈ၊ တေလႆႈမီးသိၼ်လၢႆသဵၼ်ႈ၊ သိၼ်ႁႃႈသဵၼ်ႈ ဢၼ်ပဵၼ် ၶႃႈတူဝ်ၸႂ်တၢႆ မၢႆလၵ်ႉၶူဝ်းၶွင် ပွင်ၵူတ်ႉၼွၼ်းၶၢင်း တၢင်းပႅတ်ႉလႅၼ် မၢပ်ႇတပ်ႇမဝ်းလဝ်ႈယႃႈ ၶဝ်ႁႃႈပိူင်ၼႆႉ ငိူင်ႉဝႄႈဝႆႉ ပႂ်ႉပႃးတေႃႇသူႈယဝ်ႉၼႆ ႁဝ်းတေလႆႈပႂ်ႉပႃးသိၼ်ႁႃႈသဵၼ်ႈၼႆႉ။ ပေႃးႁဝ်းပႂ်ႉပႃးသိၼ်ႁႃႈသဵၼ်ႈၼႆႉ သိၼ်ႁဝ်းမၼ်ႈၵိုမ်းယူႇ ပေႃးၼႆၸိုင် ဢၼ်ၼႆႉ ၶဝ်ႈပဵၼ်မင်ႇၵလႃႇတြႃးယဝ်ႉဝႃႈ။ ပေႃးဝႃႈယူႇၸွမ်းသိၼ်ဝႃႈ ၼေႃႈ တေလႆႈယူႇၸွမ်းသင်ၵေႃႈ ပေႃးယူႇၸွမ်းသိၼ်ၼႆႉ ဢမ်ႇလႆႈၶိၼ်ၸႂ်၊ ပေႃးၽိတ်းသိၼ်ၼႆႉ တေလႆႈၶိၼ်ၸႂ် ၼေႃႈ။ သိၼ်ဢၼ်ဝႃႈၼၼ်ႉ ပေႃးႁဝ်းဢမ်ႇယုမ်ႇၼႆၵေႃႈ ၽိတ်းသိၼ်ဝႃႈ ၶိၼ်ၸႂ် တေလႆႈၶိၼ်ၸႂ်ၼႆ ယေႃးၵီႇၶဝ် သမ်ႉၵႂႃႇဢဝ်တၢႆတူၺ်းၵူၼ်းၼိုင်ႈၵေႃႉလေႃႇ ၸွင်ႇတေလႆႈယူႇလီလီယဝ်ႉႁိုဝ်၊ ၸွင်ႇတေမီးမင်ႇၵလႃႇယဝ်ႉ။ ပိူၼ်ႈတေႁွင်ႉၵႂႃႇၼႂ်း ၶွၵ်ႈၼႂ်းထွင်ႇၼႆႉ တေၵႂႃႇမတ်ႉဝႆႉၶင်ဝႆႉ တေပၼ်တၢမ်ႇယဝ်ႉ ၸွင်ႇတေပၼ်ပၼ်။ ၵွပ်ႈပိူဝ်ႈၸိူင်ႉၼႆ ႁဝ်းလူဝ်ႇလႆႈမီး ယူႇၸွမ်းထမ်းတြႃးဝႃႈ ထမ်ႇမၸရိယၼ်ႇၸၼႆႉ တေလႆႈယူႇၸွမ်းထမ်းတြႃး တိုဝ်းၵမ်သိၼ်ထမ်း မၼ်ႈၵႅၼ်ႇၼႆႉ ဢၼ်ၼႆႉ ၶဝ်ႈပဵၼ်မင်ႇၵလႃႇတြႃးလီယဝ်ႉ။ ၸင်ႇဝႃႈ ႁဝ်းလူဝ်ႇလႆႈမီး တီႈဢေႇသုတ်းမၼ်း သိၼ်ၵူၼ်းႁိူၼ်းၼႆႉ ပဵၼ်သိၼ်ႁၢင်ႈၼႆ သိၼ်ႁႃႈသဵၼ်ႈ။ သိၼ်လၢႆသဵၼ်ႈၵေႃႈ ဢွၼ်ၵၼ်ဝႃႈၸွမ်း ၶႃႈတူဝ်ၸႂ်တၢႆ မၢႆလၵ်ႉၶူဝ်းၶွင် ပွင်ၵူတ်ႉၼွၼ်းၶၢင်း တၢင်းပႅတ်ႉလႅၼ်မၢပ်ႇ တပ်ႇမဝ်းလဝ်ႈယႃႈ ၶဝ်ႁႃႈပိူင်ၼႆႉ ငိူင်ႉဝႄႈဝႆႉ ပႂ်ႉပႃးတေႃႇသူႈယဝ်ႉ။ တေလႆႈပႂ်ႉပႃးတေႃႇလႂ်ၵေႃႈ တေႃႇသူႈ။ လွင်ႈၼႂ်းသိၼ်ဢၼ်ဝႃႈၼႆႉၵေႃႈ မၼ်းၵေႃႈပဵၼ် ၵပ်းၵၢႆႇလူၺ်ႈၸႂ်ႁဝ်းၼင်ႇၵဝ်ႇ။ ပေႃးၶႂ်ႈႁူႉပွင်ႇတီႈပွင်ႇသိၼ်ဢၼ်ဝႃႈၼၼ်ႉ ၽြႃးပဵၼ်ၸဝ်ႈဝႃႈ ဢၼ်ၸဝ်ႈၵဝ်ႇဢမ်ႇၸိူၵ်ႈၼၼ်ႉ ယႃႇပေႁဵတ်းဝႃႈ၊ ဢၼ်ၸဝ်ႈၵဝ်ႇၸိူၵ်ႈၼၼ်ႉ ႁဵတ်းလႄႈ မၼ်းဢွၵ်ႇတီႈပွင်ႇၸိူင်ႉၼႆၵူၺ်း။ သိၼ်ဢၼ်ၼၼ်ႉ ဢၼ်ၸဝ်ႈၵဝ်ႇဢမ်ႇၸိူၵ်ႈၼၼ်ႉ ယႃႇပေႁဵတ်း၊ ဢၼ်ႁဝ်းၸိူၵ်ႈၼၼ်ႉ ႁဵတ်းလႄႈဝႃႈ။ ၵမ်းၼႆႉ ယႃႇပေထွမ်ႇၵႂၢင်ၼေႃႈ၊ ဢၼ်ၸဝ်ႈၵဝ်ႇဢမ်ႇၸိူၵ်ႈၼၼ်ႉ ၸဝ်ႈၵဝ်ႇၵေႃႈ ယႃႇပေႁဵတ်းဝႃႈ။ သင်တဝႃႈမၼ်း ၵူၼ်းၵေႃႉၼိုင်ႈ ယိပ်းလၢပ်ႇယိပ်းလႅဝ်းမႃးယဝ်ႉၼႆ တေမႃးၽၼ်းၸဝ်ႈၵဝ်ႇၼႆ တေမႃးၽၼ်းႁဝ်းၼႆ လွင်ႈဢၼ်မၼ်းတေမႃးၽၼ်း ၶႃႈတၢႆႁဝ်း ႁႅမ်တၢႆႁဝ်းၼၼ်ႉၼႆ ဢၼ်ႁဝ်းပဵၼ်ၵႃႇယၵမ်ႇသိၼ် တေလႆႈၶၢမ်ႇၼႆၼႆ ၸွင်ႇႁဝ်းၸိူၵ်ႈ ၸိူၵ်ႈ။ ၽြႃးပဵၼ်ၸဝ်ႈဝႃႈၸိူင်ႉၼႆဢႃႈ။ ဢၼ်ႁဝ်းဢမ်ႇၸိူၵ်ႈၼၼ်ႉ ယႃႇပေႁဵတ်းဝႃႈ၊ ယႃႇပေႁဵတ်းသင်ၵေႃႈ ယႃႇပေႁဵတ်း။ ပိူၼ်ႈတေမႃးထိူဝ်ၶေႃးႁဝ်း ႁဝ်းဢမ်ႇၸိူၵ်ႈလူး၊ ၸွင်ႇၸိူၵ်ႈဢႃႈ၊ ၸွင်ႇမၼ်းလီ။ ႁဝ်းႁူႉဝႃႈမၼ်းလီၼႆ ႁဝ်းၵေႃႈဢမ်ႇၸိူၵ်ႈ။ ၵွပ်ႈပိူဝ်ႈၸိူင်ႉၼႆ ၵၢၼ်တေထိူဝ်ၶေႃးပိူၼ်ႈ တေႁႅမ်ပိူၼ်ႈတၢႆၼၼ်ႉ ႁဝ်းယႃႇပေႁဵတ်းၼႆ။ ဢၼ်ၽြႃးပဵၼ်ၸဝ်ႈဝႃႈၼႆႉ မၼ်းသၢင်ႈသၢင်ႈလၢင်ႉလၢင်ႉဝႆႉ။ ဢၼ်ႁဝ်းဢမ်ႇၸိူၵ်ႈၼၼ်ႉ ယႃႇပေႁဵတ်းၼႆၵေႃႈ ၵႂႃႇလၵ်ႉပိူၼ်ႈ ပိူၼ်ႈမႃးလၵ်ႉၶူဝ်းႁဝ်း ၸွင်ႇႁဝ်းၸိူၵ်ႈ ၸိူၵ်ႈ။ ၵွပ်ႈပိူဝ်ႈၸိူင်ႉၼႆ ဢၼ်လၵ်ႉပိူၼ်ႈၼႆႉၵေႃႈ ႁဝ်းယႃႇပေႁဵတ်း။ ပိူၼ်ႈမႃးၵူတ်ႉလုၵ်ႈထုၵ်ႇမေးထုၵ်ႇၽူဝ်ႁဝ်း ၸွင်ႇႁဝ်းၸိူၵ်ႈ ၸိူၵ်ႈ။ ၵွပ်ႈပိူဝ်ႈၸိူင်ႉၼႆ ဢၼ်ႁဝ်းဢမ်ႇၸိူၵ်ႈၼၼ်ႉ တၢမ်တီႈပိူၼ်ႈၼႆၵေႃႈ ႁဝ်းယႃႇပေၵႂႃႇႁဵတ်း။ ပဵၼ်ဢၼ်ၼႆၵေႃႈယဝ်ႉ ပႅတ်ႉလႅၼ်ပိူၼ်ႈ ၼေႃႈ၊ ပိူၼ်ႈမႃးမၢပ်ႇမႃးလႅၼ်ႁဝ်း ၸွင်ႇႁဝ်းတေၸိူၵ်ႈ ၸိူၵ်ႈ။ ပေႃးဢမ်ႇၸိူၵ်ႈၼႆ ၸွင်ႇႁဝ်းတေလႆႈႁဵတ်း ယႃႇပေႁဵတ်း။ ၼႆႉႁဝ်းယူႇၸွမ်းသိၼ်ၼေႃႈ။ ၵိၼ်လဝ်ႈမဝ်းၵႅပ်ႇၸိူဝ်းၼႆႉၼႆ လုၵ်ႈလၢင်းႁဝ်းၵေႃႈၵိၼ်မႃး ၵိၼ်လဝ်ႈမဝ်းၵႅပ်ႇမႃးၼႆ ၸိုဝ်ႈပဵၼ်ပေႃႈမႄႈ ၸွင်ႇတေၸိူၵ်ႈ ၸိူၵ်ႈ။ ပေႃးဝႃႈမၼ်းၵိၼ်လဝ်ႈမဝ်းၵႅပ်ႇမႃးယဝ်ႉ ပိူၼ်ႈတေဝႃႈမၼ်းပဵၼ်ၵူၼ်းလီယဝ်ႉ မၼ်းပဵၼ်ၵူၼ်းႁၢႆႉၵူၼ်းမိူၵ်ႈယဝ်ႉၼႆ ၽႂ်ၵေႃႈဢမ်ႇၸိူၵ်ႈမၼ်းၼႆ။ ၵွပ်ႈပိူဝ်ႈၸိူင်ႉၼႆ လွင်ႈၵိၼ်လဝ်ႈမဝ်းၵႅပ်ႇၼၼ်ႉၵေႃႈ ႁဝ်းလူဝ်ႇလႆႈငိူင်ႉဝႄႈၼႆ။ ပေႃးႁဝ်းငိူင်ႉဝႄႈ ႁဝ်းမီး သိၼ်သီႇလၼႆဝႃႈၼႆႉ ပေႃးႁဝ်းမီးၼႆ လႆႈႁဵတ်းသင်ၼႆ သီႇလတေႃးပၼ သုၶိတႃႇၼႆ ပေႃးမီးသိၼ်ၼႆ လႆႈၵတ်းယဵၼ်ဝႃႈ လႆႈပဵၼ်သင်ၵေႃႈ လႆႈၵတ်းယဵၼ်။ သိၼ်ဢၼ်ဝႃႈ သမ်ႉဝႃႈ ၼႂ်းလေႃးၵၶူင်းၵၢင်လူင်ၼႆႉ သမ်ႉဝႃႈ သိၼ်ႁႃႈၼႆႉ မၼ်ႈၵိုမ်း ပေႃးၼႆၸိုင် ၶႃႈတူဝ်ၸႂ်တၢႆ မၢႆလၵ်ႉၶူဝ်းၶွင် ပွင်ၵူတ်းၼွၼ်းၶၢင်း တၢင်းပႅတ်ႉလႅၼ် မၢၵ်ႇတၢပ်ႇမဝ်းလဝ်ႈယႃႈ ၶဝ်ႁႃႈပိူင်ၼႆႉ ငိူင်ႉဝႄႈဝႆႉ ပႂ်ႉပႃးတေႃႇသူႈယဝ်ႉ။ သင်ဝႃႈ ဢွၼ်ၵၼ်ပႂ်ႉပႃး ၵူႈၵေႃႉၵူႈၵေႃႉ ပေႃးၼႆၸိုင် ထွင်ႇဢၼ်ဝႃႈၼၼ်ႉၵေႃႈ ဢမ်ႇတၢပ်ႈလူဝ်ႇမီးယဝ်ႉ။ ၸွင်ႇလူဝ်ႇလႆႈမီး၊ ဢမ်ႇလူဝ်ႇမီးယဝ်ႉ။ ပေႃးပဵၼ်ၵူၼ်းႁပ်ႉသိၼ်မၼ်း မိူၼ်ၵၼ် မိူၼ်ၸိူင်ႉပၢၼ် ၶုၼ်သၵျဝတေး ဢၼ်ဝႃႈၼၼ်ႉ မၼ်းၵေႃႈၼၢၼ်းၺႃး။ ပေႃးထိုင်မႃးပၢၼ်ၶုၼ်သၵျဝတေးမီးလႄႈ မၼ်းၵေႃႈဢဝ်ႁၢင်ႈသင်ႇသွၼ်ပိူၼ်ႈလႄႈ ဢဝ်သိၼ်ႁႃႈၼႆႉ သင်ႇသွၼ်ဢွၼ်လီပိူၼ်ႈဝႆႉ တေလႆႈႁပ်ႉသိၼ်ႁႃႈ ၼႆႁဵတ်းၼၼ်။ ပေႃးထိုင်မႃး ၶုၼ်သၵျဝတေး မီးမႃးၼိုင်ႈသူႇ ၼိုင်ႈၸဝ်ႈၼိုင်ႈၸဝ်ႈၼႆႉ မႃးသွၼ်ၵူၼ်းမိူင်းၶူင်းၵၢင်ၼႆႉ ႁပ်ႉသိၼ်ႁႃႈ။ ပိူင်လူင်မၼ်းပဵၼ်ဢၼ်ၼႆႉၵူၺ်း။ ပေႃးႁပ်ႉသိၼ်ႁႃႈၼႆ လႆႈၵတ်းယဵၼ်ယဝ်ႉၼႆ ဢဝ်တြႃးႁႂ်ႈဢုပ်ႉဝၢၼ်ႈဢုပ်ႉမိူင်းၵႂႃႇ ႁႂ်ႈၵူၼ်းမိူင်းၵေႃႈတၢႆ ႁႂ်ႈႁွတ်ႈမိူင်းၽီၵမ်ႈၼမ်။ ဝႃႈ သီႇလတေႃးပၼ သုၶိတႃႇ ဝႃႈမီးသိၼ်သီႇလၼႆ လႆႈၵတ်းယဵၼ်၊ ၸၢတ်ႈၼႆႉၵေႃႈ လႆႈၵတ်းယဵၼ်၊ ၸၢတ်ႈတေမႃးၵေႃႈ လႆႈၵတ်းယဵၼ်။ ႁဝ်းမႃးတူၺ်းတီႈၼႂ်းထမ်ႇမပႃႇလၸၢတ်ႈၼၼ်ႉ ၼေႃႈ။ ဝၢၼ်ႈၶဝ်ၼၼ်ႉၼႆႉ ပဵၼ်ၵူၼ်းႁပ်ႉသိၼ်ႁႃႈ တင်းဝၢၼ်ႈၶဝ်ၵေႃႈ ပဵၼ်ၶိူဝ်းထမ်ႇမပႃႇလၼႆႉ။ ထမ်ႇမၼႆႉ ပွင်ႇဝႃႈပဵၼ်တြႃး၊ ပႃႇလၼႆႉ ပွင်ႇဝႃႈပဵၼ်ပႂ်ႉပႃးၼႆႉ။ ၶဝ်ပဵၼ်ၶိူဝ်းပႂ်ႉပႃးတြႃးၼႆႉ ၸဵမ်မိူဝ်ႈၵေႃႉလဵၵ်ႉၵေႃႉဢႅၼ်ႇ ၶဝ်ႁပ်ႉသိၼ်ႁႃႈဝႆႉၵူႈၵေႃႉၼႆႉ ၶိူဝ်းၶဝ်ၼႆႉ ဢမ်ႇတၢႆၸဝ်ႉၸဝ်ႉဝႃႈ ဢသၢၵ်ႈယၢဝ်းဝႃႈၼႆ။ ပေႃးႁပ်ႉသိၼ်ၼႆ ပဵၼ်သင်ၵေႃႈ ဢသၢၵ်ႈယၢဝ်း။ ပေႃးဢမ်ႇႁပ်ႉသိၼ် ႁဝ်းၶႃႈပိူၼ်ႈတၢႆၼႆၵေႃႈ ဢႃႇယုႁဝ်းၵေႃႈပွတ်း ယေႃးၵႃႇႁဝ်းၵေႃႈၼမ်ၼၼ်ႉၼႃႇ။ ၸၢႆးထမ်ႇမပႃႇလၼႆႉ မၼ်းမႃးသွၼ်လိၵ်ႈတီႈမိူင်းတၵ်ႉၵသူဝ်ႇၼႆႉ တီႈမိူင်းတၵ်ႉၵသူဝ်ႇၼႆႉ သမ်ႉၺႃးႁၼ် လၢၼ်သြႃႇၶဝ်ၵေႃႈ သမ်ႉတၢႆ တိုၵ်ႉဢႃႇယုလဵၵ်ႉလဵၵ်ႉၵူၺ်း။ ႁဵတ်းသင်လၢၼ်ၸၢႆးသြႃႇၼႆႉ လုၵ်ႈဢွၼ်ႇၸိူင်ႉၼႆၵူၺ်း သမ်ႉတၢႆႁဵတ်းသင်ၼႆ။ လဵၵ်ႉလဵၵ်ႉၵေႃႈယႂ်ႇ လဵၵ်ႉလဵၵ်ႉၵေႃႈတၢႆ ယႂ်ႇယႂ်ႇၵေႃႈတၢႆ ထဝ်ႈထဝ်ႈၵေႃႈတၢႆယဝ်ႉၼႆ။ ထမ်ႇမပႃႇလၼႆႉ ဝႃႈဢမ်ႇၸႂ်ႈၼႆဝႃႈ တၢင်းမၢၼ်ႈႁဝ်းမိူင်းႁဝ်းၼၼ်ႉလႄႈ ၵူၼ်းလဵၵ်ႉလဵၵ်ႉၼႆႉ ဢမ်ႇတၢႆၵူၺ်းၼႆ။ ၵေႃႈဢမ်ႇယုမ်ႇၼႆ။ သြႃႇၶဝ် မိူဝ်းၸွမ်းတူၺ်းတီႈဝၢၼ်ႈၶဝ်ၼၼ်ႉ ၵေႃႈမိူဝ်းလၢတ်ႈပၼ်ပေႃႈၶဝ် လုၵ်ႈၸၢႆးသူ ထမ်ႇမပႃႇလ ၵႂႃႇသွၼ်လိၵ်ႈတီႈႁဝ်းၼၼ်ႉ မၼ်းတၢႆပႅတ်ႈယဝ်ႉၼႆ။ ၵူၼ်းဝၢၼ်ႈၶဝ်ၼၼ်ႉ ဢမ်ႇယုမ်ႇ။ ယွၼ်ႉပိူဝ်ႈသင်ဢမ်ႇယုမ်ႇၼႆ ယွၼ်ႉပိူဝ်ႈၶဝ်မီးသိၼ်။ ဢမ်ႇပဵၼ်လႆႈၼႆ ၼႆႉၵေႃႈဢဝ်လုၵ်ႈမၼ်းမႃးၼႆ ၵေႃႈၽဝ်မၼ်းၼႆႉ ဢဝ်လုၵ်ႈမၼ်းမႃး။ မၼ်းၸိုဝ်ႈသြႃႇလူင်ဢိူဝ်ႈ သြႃႇဝႃႈ ၽဝ်လုၵ်ႈမၼ်းမႃးၼႆၵေႃႈ မၼ်းတေပဵၼ်လုၵ်ႈတၢင်ႇမဵဝ်း လုၵ်ႈပေႉႁိုဝ် လုၵ်ႈမႃႁိုဝ်ၼၼ်ႉၵေႃႈ လုၵ်ႈၸၢႆးႁဝ်းတႄႉ မၼ်းဢမ်ႇၸႂ်ႈလႆႈ။ လုၵ်ႈၸၢႆးႁဝ်းၼႆႉ ၵူၼ်းဝၢၼ်ႈႁဝ်း ၶိူဝ်းဝၢၼ်ႈႁဝ်းၸိူဝ်းၼႆႉလႄႈ ႁဝ်းႁပ်ႉသိၼ်ႁႃႈသေႇသေႇလႄႈ ႁႂ်ႈႁဝ်းတၢႆၸဝ်ႈၸဝ်ႈၼႆႉ ဢမ်ႇမီးၼႆ။ ၼႆႉ သြႃႇလူင်ၼႆႉၵေႃႈ ၵႂႃႇၸွပ်ႇတူၺ်း ဢေႃႈ ၸႂ်ႈတႄႉဢိူဝ်ႈၼႆ ၼႆႉၵေႃႈ မႃးၸွပ်ႇတူၺ်း ၸွင်ႇၸႂ်ႈတႄႉ ဢမ်ႇၸႂ်ႈတႄႉၼႆ။ လုၵ်ႈၸၢႆးသူၸဝ်ႈၵေႃႈ ဢမ်ႇတၢႆၼႆ။ ၵွပ်ႈပိူဝ်ႈသင် သူဢသၢၵ်ႈယၢဝ်း၊ ၵွပ်ႈပိူဝ်ႈႁဝ်းမီးသိၼ်ႁႃႈ။ ၶဝ်မီးသင်ၵေႃႈ ပေႃးပႂ်ႉပႃးသိၼ်ႁႃႈၵေႃႈ ၶဝ်ႈပႃးၼႂ်း ထမ်ႇမၸရိယၼ်ႇၸႃႇၼႆႉ ၸင်ႇဝႃႈ ႁဝ်းလူဝ်ႇလႆႈ ဢွၼ်ၵၼ်ပႂ်ႉပႃးသိၼ်ၼႆၼႆႉ ၶဝ်ႈပဵၼ်မင်ႇၵလႃႇလီယဝ်ႉ။ ၸိူဝ်းႁဝ်းပဵၼ်လႆႈ လိူဝ်တွၼ်းသိၼ်ၼၼ်ႉၼႆၵေႃႈ ထိုင်မႃးဝၼ်းသိၼ်ၼႆၵေႃႈ ႁပ်ႉသိၼ်ပႅတ်ႇႁေ သိၼ်ၵဝ်ႈႁေၼႆ ပဵၼ်ႁဝ်းပဵၼ်လႆႈၼႆ။ လိူဝ်သေၼႆႉ ထမ်ႇမၸရိယႃႇၸႃႇၼႆႉ လူဝ်ႇလႆႈၵျၢင်ႉၵမ်ထမ်းဝႃႈ ၼေႃႈ တေလႆႈႁဵတ်းသင်ၵေႃႈ ၵျၢင်ႉၵမ်ထမ်း ႁပ်ႉသိၼ် ႁပ်ႉသိၼ်ၼႆၼႆႉ မၼ်းပႂ်ႉပႃးသင်ၼႆ သိၼ်ၼႆႉ ထိင်းတူဝ်ဝႃႈ သိၼ်ၼၼ်ႉၼႆႉ ထိင်းသင်ၵေႃႈ ထိင်းတူဝ်ႁဝ်းဝႆႉဢႃႈ တူဝ်ႁဝ်းလႆႈထိင်း ဢေႃႈ မၼ်းၶႂ်ႈၵႂႃႇၵိၼ်ၶဝ်ႈၶမ်ႈ ထိင်း ဢမ်ႇၵိၼ်ၼႆ ထိင်းသင်ၼႆ ထိင်းတူဝ် ထိင်းသင်ၵေႃႈ ၸႂ်လႆႈၸွင်ႇထိင်းလႆႈ ၸႂ်လႆႈၵႂႃႇႁႃၵိၼ်ယူႇ ၵေႃႈၶႂ်ႈမၼ်းဢိမ်ႇလႆႈ ၼေႃႈ။ သိၼ်ဢၼ်ဝႃႈၼႆႉ မၼ်းထိင်းတူဝ်ဝႆႉ ထိင်းၵႃႇယၵမ်ႇဝႃႈ ၼေႃႈ ထိင်းပႃးဝၸီႇၵမ်ႇၼႆႉ သွင်ဢၼ်ၼႆႉဝႆႉ မၼေႃးၵမ်ႇလႄႈ သိၼ်သီႇလဢၼ်ဝႃႈၼႆႉ ဢမ်ႇထိင်းလႆႈ ၸွင်ႇထိင်းလႆႈ ဢမ်ႇထိင်းလႆႈ။ ၵမ်းၼႆႉ ထမ်ႇမၸရိယၼ်ႇၸႃႇၼႆႉ ႁဝ်းတေလႆႈပႂ်ႉပႃးတြႃးဢၼ်ဝႃႈၼၼ်ႉ သမ်ႉလူဝ်ႇလႆႈပႂ်ႉပႃးထႅင်ႈသင်ၼႆ တေလႆႈပႂ်ႉပႃးၸႂ်ဝႃႈ တေလႆႈပႂ်ႉပႃးသင်ဝႃႈ တူဝ်ၵေႃႈလူဝ်ႇလႆႈပႂ်ႉပႃး ၸႂ်ၵေႃႈတေလႆႈပႂ်ႉပႃး။ ဢၼ်ပႂ်ႉလႆႈၼႆႉ ပဵၼ်ဢီႈသင်ၼႆ ႁဝ်းလူဝ်ႇလႆႈထိင်း ဢိၼ်ႇတြီႇႁူၵ်းပိူင်ၼႆၵေႃႈဝႃႈဢႃႈ ၼေႃႈ။ ဢိၼ်ႇတြီႇႁူၵ်းပိူင် တႃ ႁူ ၶူႈၼင် သူပ်း တူဝ် ၸႂ် လူဝ်ႇလႆႈထိင်းမူတ်းမူတ်းၼႆ။ ဢၼ်ထိင်းလႆႈ တၵႃး ဢၼ်ထိင်းလႆႈလီသေပိူၼ်ႈၼႆႉ ပဵၼ်ဢီႈသင်ၼႆ ပဵၼ်ၵၢၼ်ဢၼ်ယေႃးၵီႇႁဝ်းၶဝ် မႃးႁဵတ်းၵၢၼ်ဝိပသ်သၼႃႇတြႃး မႃးၵျၢင်ႉၵမ်ထမ်းၼႆႉၼႆ။ ဢၼ်ၼႆႉ ၶဝ်ႈပဵၼ်သင်လႃႇၼႆ ၶဝ်ႈပဵၼ်မင်ႇၵလႃႇမၢႆ 15 ဝႃႈၼႆ။ မင်ႇၵလႃႇမၢႆလႂ်ၵေႃႈ ၼႂ်းၵႃႈမင်ႇၵလႃႇတြႃး 38 ပႃး ႁႂ်ႈႁွတ်ႈမႃးၼႂ်းတူဝ်ၼႂ်းၶိင်းၼႆႉ ႁဝ်းၵေႃႈယွၼ်းသူးဢဝ်ၼႆ ၸွင်ႇတေႁွတ်ႈမႃးလႆႈ၊ ၸွမ်းၼင်ႇဢၼ်ၸဝ်ႈႁေႃးမႃးၼႆႉ ပေႃးတူဝ်ၸဝ်ႈၵဝ်ႇ ဢမ်ႇၵျၢင်ႉၵမ်ၸွမ်းၼႆ မင်ႇၵလႃႇၼႆႉ ၸွင်ႇတေ ၵၢၼ်ယုမ်ႇယုမ်ႇ ႁႂ်ႈမႃးၸူးႁဝ်းႁႃႉ။ မႃး တြႃးၽြႃးပဵၼ်ၸဝ်ႈၼႆႉ မၼ်းၸဝ်ႈၸီႉသင်ႇပၼ်သဵၼ်ႈတၢင်းမၼ်းၼႃႇ၊ ၸီႉသင်ႇ တၢင်းသဵၼ်ႈၼႆႉ ပေႃးသူၵႂႃႇၸိူင်ႉၼႆ သူတေႁွတ်ႈထိုင်ၵႃႈၼႆႈ။ ၽြႃးပဵၼ်ၸဝ်ႈၸီႉၼႄ ၽြႃးပဵၼ်ၸဝ်ႈလႆႈပုၼ်ႈၽွၼ်းမၼ်းၸဝ်ႈ ယဝ်ႉတူဝ်ႈမူတ်းယဝ်ႉ။ ၸွင်ႇယဝ်ႉတူဝ်ႈ။ တြႃးမၼ်းၸဝ်ႈဝႆႉပၼ်ႁဝ်းမႃး 84,000 ဝႃႈ ထမ်ႇမၶၼ်ႇ 84,000 ဝႆႉၸီႉသင်ႇပၼ်မႃး။ တၢင်းသဵၼ်ႈၼႆႉ ပႆႁဵတ်းၼႆႁဵတ်းၼႆ တေၵႂႃႇႁွတ်ႈထိုင်ၵႃႈၼႆႈ မၼ်းၸဝ်ႈၸီႉသင်ႇ။ ဢၼ်ပႆဢမ်ႇပႆၼၼ်ႉၼႆႉတႄႉ ပဵၼ်ပုၼ်ႈၽွၼ်းႁဝ်းဝႃႈၼႆ။ ပဵၼ်ပုၼ်ႈၽွၼ်းၽႂ်ၵေႃႈ ၼႂ်းတၢင်းၽိတ်းၼႆႉ မၼ်းၸိုဝ်ႈတီႈၵေႃႉဢၼ်ၸီႉသင်ႇမၼ်းဝႃႈ။ ပဵၼ်တီႈၵေႃႉဢၼ်ပႆလႄႈဢမ်ႇပႆၼၼ်ႉ၊ ၵေႃႉဢၼ်ပႆၼၼ်ႉတႄႉ ၽူႈတၵႃႇ တေမီးတၢင်းၽိတ်းယဝ်ႉၼႆ။ ၵွပ်ႈပိူဝ်ႈၸိူင်ႉၼႆ တႄႉမၼ်းတေဢမ်ႇႁွတ်ႈထိုင်ၼႂ်းတီႈမၼ်းၶႂ်ႈႁွတ်ႈၼၼ်ႉ။ တႄႉဝႃႈ မင်ႇၵလႃႇတြႃး 38 ပႃး ႁႂ်ႈပဵၼ်မႃးမီးမႃးၼႂ်းတူဝ်ၼၼ်ႉ ပေႃးတူဝ်ၸဝ်ႈၵဝ်ႇဢမ်ႇႁဵတ်းဢဝ်ၼႆ ၸွင်ႇမၼ်းတေပဵၼ်မႃးလႆႈ၊ ဢမ်ႇပဵၼ်မႃးလႆႈ။ ၵမ်းၼႆႉ ယေႃးၵီႇႁဝ်းၶဝ်မႃးၶဝ်ႈၵၢၼ်တြႃးယဝ်ႉ ထမ်ႇမၸရိယၼ်ႇသႃႇၼႆႉ ႁဝ်းတေမႃးႁဵတ်းႁင်းၵူၺ်းႁဝ်းၼႆႉ ဢမ်ႇလႆႈ။ ၵၢၼ်တြႃးၼၼ်ႉၼႃႇ ၸွင်ႇတေလႆႈ၊ ဢမ်ႇလႆႈ။ ၵွပ်ႈဝႃႈ တူၺ်းႁင်းၵူၺ်းႁဝ်း ပေႃးဢမ်ႇမီးသြႃႇသမႃးၼႆ ၵၢၼ်ဝိပသ်သၼႃႇၼၼ်ႉၼႆႉ မၼ်းဢမ်ႇပဵၼ်လႆႈ။ ၸွင်ႇတေပဵၼ်လႆႈ၊ ဢမ်ႇပဵၼ်လႆႈ။ မၢင်ၵေႃႉၵေႃႈ ႁဵတ်းႁင်းၵူၺ်းၶဝ် မေႃၶဝ် ဝတ်ႉဝတ်ႉၼႆၵေႃႈ ဢဝ်တၢင်းမၼ်းပိူင်ႈၵၼ်ၵေႃႈ မီးၵႂႃႇတင်းၼမ်ဢႃႈ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းႁဵတ်းၵၢၼ်တြႃးၼၼ်ႉ ႁဝ်းလူဝ်ႇလႆႈ ထွမ်ႇဢဝ်ၵႂၢမ်းသြႃႇသမႃးလၢတ်ႈပၼ်။ လႆႈထွမ်ႇဢဝ်ၵႂၢမ်းၽႂ်ၵေႃႈ ၵွပ်ႈၼႆ ဢွၼ်ၵၼ်ဝႃႈၸွမ်း။ ယေႃးၵီႇတင်းၼမ် လူဝ်ႇပႅင်းၵမ် ၵႂၢမ်းယမ်သြႃႇပၢၵ်ႈ။ ယေႃးၵီႇတင်းၼမ် လူဝ်ႇပႅင်းၵမ် ၵႂၢမ်းယမ်သြႃႇပၢၵ်ႈ။ ႁဝ်းတေလႆႈတွင်းႁင်ၼႆ တေလႆႈတွင်းဢဝ်ၼေႃႈ။ လူဝ်ႇပႅင်းၼႆႉ ၵမ် လူဝ်ႇၵမ်ဝႆႉ ၵႂၢမ်းယမ်သြႃႇပၢၵ်ႈၼႆႉ ဢၼ်သြႃႇသမႃးလၢတ်ႈၼႆႉ ပၼ်ၼၼ်ႉ ႁဝ်းလူဝ်ႇလႆႈထွမ်ႇဢဝ်သြႃႇသမႃးဝႃႈ တေလႆႈတူၺ်းလူမ်းၶဝ်ႈလူမ်းဢွၵ်ႇၼႆၵေႃႈ ႁဝ်းတေလႆႈႁဵတ်းၸွမ်းတူၺ်းလူမ်းၶဝ်ႈလူမ်းဢွၵ်ႇ။ တေလႆႈတူၺ်းတီႈၽႃႇတိၼ်ႁဝ်းသၢၼ်း ၼင်ႈၵွင်ယွင်ႁႂ်ႈတူၺ်း ၽႃႇတိၼ်ႁဝ်းသၢၼ်း ၽိၼ်းၽိၼ်းဝွၼ်းဝွၼ်း ၼႆႉပဵၼ်သၽေႃးပဵၼ်လူႉၼႆ ႁဝ်းတေလႆႈၵမ်ဝႆႉ။ ဢေႃႈ ပဵၼ်လူႉၼႆၼႆႉ ပဵၼ်ဢၼ်သၢၼ်ၽိၼ်းၽိၼ်းဝွၼ်းဝွၼ်း မွၼ်းယွပ်းယွပ်းယွပ်းၼႆယူႇၼႆၼႆႉ ႁဝ်းတေလႆႈပႅင်းၵမ်ဝႆႉ။ ယေႃးၵီႇတင်းၼမ် လူဝ်ႇပႅင်းၵမ် ၵႂၢမ်းယမ်သြႃႇပၢၵ်ႈၼႆႉ ၼႆႉပဵၼ်တီႈယမ်မၼ်းဢေႃႈ။ ႁဵတ်းၵၢၼ်တြႃး ပေႃးဝႃႈမီးၺၢၼ်ႇႁၼ်ပဵၼ်လူႉ ဢၼ်ဝႃႈၼၼ်ႉၼႆ ၼင်ႈ 10 ပီယဝ်ႉ 20 ပီႁိုင်ၵေႃႈယဝ်ႉ တေဢမ်ႇပူၼ်ႉလႆႈ တေဢမ်ႇမီးၺၢၼ်ႇလႆႈသေပွၵ်ႈ။ ႁဝ်းပိူင်လူင်မၼ်းတႄႉ ႁဝ်းလူဝ်ႇလႆႈႁၼ်သင်ၼႆ လူဝ်ႇလႆႈႁၼ်သၽေႃးပဵၼ်လူႉၼႆ တေလႆႈႁၼ်သၽေႃးႁင်ၵေႃႈ တေလႆႈႁၼ်သၽေႃးပဵၼ်လူႉၼႆ။ ၵမ်းၼႆႉ ၼႂ်းမၵ်ႉၼႆႉ လွင်ႈၵျၢင်ႉၶမ်းၼႆႉ ဝႃႈႁိုဝ်ထႅင်ႈၼႆ မၢႆသွင်ၼႆႉ ဢွၼ်ၵၼ်ဝႃႈၸွမ်း။ ၼႂ်းတူဝ်ၼႆႉၸိုင် တူင်ႉတွတ်ႇၼိုင် ၺၢၼ်ႇထိုင်တၵ်းတူၵ်းသၢၵ်ႈ။ ၼႂ်းတူဝ်ၼႆႉၸိုင် တူင်ႉတွတ်ႇၼိုင် ၺၢၼ်ႇထိုင်တၵ်းတူၵ်းသၢၵ်ႈ။ ၼႂ်းတူဝ်ႁဝ်းၼႆႉ ၼႆႉမၼ်းပဵၼ်ႁင်ဝႆႉၼႆ တူင်ႉတူင်ႉတွတ်ႇတွတ်ႇ ၸွင်ႇမီးဢမ်ႇမီး။ ၼင်ႈတူဝ်ႁဝ်းၼႆႉ ၼင်ႈယူႇၼိမ်ၼိမ်သေတႃႉၵေႃႈ ၸိူဝ်းဢၼ်ထိတိူဝ်ႉဝႆႉၸိူဝ်းၼၼ်ႉ ပဵၼ်ၽသ်သ ပၸ်ႉၸယဝေႇတၼႃႇၼႆႉ တူင်ႉတွတ်ႇၼိုင်ၼႆႉ မၢင်တီႈၵေႃႈ တူင်ႉတူင်ႉၼႆႉ တွတ်ႇတွတ်ႇႁႄႉ။ ႁဝ်းမႃးတူၺ်း မိူၼ်ၼင်ႇသၽေႃး ၽႃႇတိၼ်ၽႃႇမိုဝ်းႁဝ်းသၢၼ်ၼႆႉၵေႃႈ ၼႆႉမၼ်းပဵၼ် တူင်ႉဢွၼ်ႇတူင်ႉဢိတ်း တွတ်ႇဢွၼ်ႇတွတ်ႇဢိတ်းၼႃႇ ၸွင်ႇၸႂ်ႈဢမ်ႇၸႂ်ႈ။ ၼႆႉမၼ်းပဵၼ်သၽေႃးႁင်ၼႆႉ သၽေႃးပဵၼ်လူႉ ဝႃႈၼႆ ပဵၼ်သၽေႃးႁင်ၵေႃႈ သၽေႃးပဵၼ်လူႉ ယုပ်ႈၵေႃႈပဵၼ်လူႉ ၼၢမ်ႇၵေႃႈပဵၼ်လူႉ ၸႂ်ဢၼ်ႁူႉၼၼ်ႉၵေႃႈပဵၼ်လူႉၼႆ။ ၼႂ်းတူဝ်ၼႆႉၸိုင် တူင်ႉတွတ်ႇၼိုင်ၼႆႉ မၼ်းတူင်ႉတူင်ႉတွတ်ႇတွတ်ႇၼႆႉ မၼ်းပွင်ႇဝႃႈသင် ပွင်ႇဝႃႈ ဢမ်ႇမၼ်ႈဢမ်ႇၵိုမ်းၼႆႉ ပွင်ႇဝႃႈႁင်ၵေႃႈ မၼ်းဢမ်ႇမၼ်ႈၵိုမ်းၼႆႉ တူင်ႉတူင်ႉတွတ်ႇတွတ်ႇၼိုင်ၼိုင်ၼၼ်ႉၼႃႇ ၼေႃႈ။ ပိူၼ်ႈၵေႃႈတူၺ်းဢႃႈ ၼႂ်းလေႃးၵ ၽၢႆႇသဵတ်ႈပၢၼ်ႇၶဝ် တေႃႈလဵဝ်ၼႆႉ ၶဝ်ၵေႃႈမႃးၸၢမ်းတူၺ်း တူဝ်ၶၼ်ႇထႃႇၼႆႉ ၶဝ်မႃးၸႅၵ်ႇတူၺ်း ယုပ်ႈတြႃးၼႆႉ မၼ်းပဵၼ်ႁင်ၼႃႇ မၼ်းပဵၼ်ဢၼုမဵဝ်း ပရမႃႇၼုမဵဝ်း လိူဝ်သေၼၼ်ႉ ၸႅၵ်ႇတူၺ်း ၸႅၵ်ႇတူၺ်းထႅင်ႈတိၵ်းတိၵ်း ဢဝ်လၢႆးသဵတ်ႈပၢၼ်ႇၶဝ် ၸႅၵ်ႇတူၺ်း ၶဝ်ဝႃႈ ၵမ်းလိုၼ်းမႃး ယုပ်ႈဢၼ်ဝႃႈၼၼ်ႉၵေႃႈ မၼ်းမီးႁင်ၵေႃႈလူးၼႆ ၶဝ်ဝႃႈၸိူင်ႉၼႆဝႃႈ။ ၵမ်းလိုၼ်းမႃးၵေႃႈ မၼ်းၵေႃႈမိူၼ်ၸိူင်ႉၽြႃးပဵၼ်ၸဝ်ႈႁေႃး ယုပ်ႈဢၼ်ဝႃႈၼၼ်ႉ မၼ်းမီးလွၼ်ႉမွၼ်းသင်ၼႆ ၽြႃးပဵၼ်ၸဝ်ႈႁေႃးမႃးၸဵမ်မိူဝ်ႈလႂ်ယဝ်ႉ ၼေႃႈ။ ရူႇပံ ၽိၵ်ႉၶဝေႇ ဢၼတ်ႉတႃႇၼႆ ယုပ်ႈဢၼ်ဝႃႈၼၼ်ႉၼႆ မၼ်းမီးလွၼ်ႉၵႅၼ်ႇသင်ၼႆ ၽြႃးပဵၼ်ၸဝ်ႈႁေႃးဝႃႈၸိူင်ႉၼႆ။ ၽၢႆႇသဵတ်ႈပၢၼ်ႇၶဝ် ၶဝ်ၵေႃႈမႃးတူၺ်း ၶဝ်ၵေႃႈႁၼ်ၵေႃႈ မၼ်းၵေႃႈမိူၼ်ၸိူင်ႉၼၼ်လႄႈ ၼႃႇဝႃႈ။ တူင်ႉတွတ်ႇၼိုင်ႈ ဢၼ်ဝႃႈၼႆႉ တီႈၼႂ်းပပ်ႉ သြႃႇၸဝ်ႈၶျၢမ်းမႄး သြႃႇတေႃႇ မၼ်းၸဝ်ႈတႅမ်ႈဝႆႉ သိၼ်ႇယိူင်းယိူင်း ဢေးၶျၢမ်းတႃႇယေး ၵမ်းလိုၼ်းႁၢင်မၼ်းၼႆႉ မၼ်းၸဝ်ႈဢဝ်လၢႆးတႆးၵႂႃႇၼႆႉ လၢတ်ႈၼႄလွင်ႈဝႃႈ တူဝ်ႁဝ်းၼႆႉ မၼ်းလူႉလူႉလႅဝ်လႅဝ်ယူႇ ဢၼ်ဝႃႈၼၼ်ႉၼႆႉ ၽၢႆႇမေႃတႆးပၢၼ်ႇၶဝ်ၼႆႉ ၶဝ်ဢဝ်မၢၼ်ႇၽီလူႉၶဝ် မႃးၶႂၢၵ်ႈတူၺ်း မႃးၶႂၢၵ်ႈတူၺ်း မွၵ်ႈလၢႆပုၼ်ႈၼႆႉ မွၵ်ႈ 1000 ပုၼ်ႈဝႃႈၼႆႉ လၢႆပုၼ်ႈၵေႃႈ မႃးတူၺ်းၽိဝ်ၼင်မိုဝ်းႁဝ်းၼႆႉ 1000 ပုၼ်ႈၼႆႉၵေႃႈ ႁူဝ်ၶူၼ်တုမ်ႇၼိူဝ်ႉႁဝ်းၵေႃႈ ယႂ်ႇယႂ်ႇႁေ မႃးၶႂၢၵ်ႈတူၺ်း 1000 ပုၼ်ႈၼႆႉၼႆႉ ဢဝ်တူၺ်းၼႆႉ ၽိူဝ်ႇၶဝ်တူၺ်းၵႂႃႇၸိူင်ႉၼၼ်ၼႆႉ ၼိူဝ်ႉၼင်ႁဝ်းၼႆႉ ဢၢပ်ႈၼႃႇမၼ်း ဢွင်ႇၸွၵ်းၸွၵ်းဝႆႉၼႆဝႃႈ။ ၼႆႉဢဝ်တႃႁၼ် ဢဝ်တႃမၢၼ်ႇၽီလူႉႁၼ်ၼႆႉ မၼ်းၼိမ်ၼႆဝႃႈ ဢွင်ႇၸွၵ်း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  တဵၼ်ႈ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 ဝႆႉၼႆ။ ၼႆႉမၼ်းပွင်ႇဝႃႈႁင် မၼ်းပွင်ႇဝႃႈ ရုပ်ႈၼၢမ်ႇပဵၼ်လူႉ ပွင်ႇဝႃႈႁင်ၵေႃႈ ရုပ်ႈတြႃးၼႆႉ ၶဝ်ဢဝ်တႃတူၺ်းၼၼ်ႉ မၼ်းလူႉလႅဝ်ဝႆႉ တွတ်ႇတွတ်ႇၼိတ်ႉၼိတ်ႉသၼ်ႇသၼ်ႇၼႆႉ ဢၼ်ႁဝ်း ယေႃးၵီႇႁဵတ်းၵၢၼ်တြႃးၼႆႉ ႁဝ်းတူၺ်းတြႃးဝႃႈၼၼ်ႉ ဢမ်ႇၸႂ်ႈဝႃႈ တေလႆႈဢဝ်တႃၼိူဝ်ႉႁေတူၺ်း တူၺ်းတြႃးၼႆႉ ဢမ်ႇၸႂ်ႈဢဝ်တႃၼိူဝ်ႉတူၺ်းၵူၺ်း ၸွင်ႇၸႂ်ႈႁိုဝ်။ ႁဝ်းသမ်ႉတေလႆႈဢဝ်သင်ႁူႉၼႆႉ တေလႆႈဢဝ်ၸႂ်ၺၢၼ်ႇႁေႁူႉဢႃႈ။ တေလႆႈဢဝ်သင်ႁူႉ တေလႆႈဢဝ်ၸႂ်ၺၢၼ်ႇႁူႉ။ ယၵ်ႉတြႃး ယၵ်ႉတြႃး တူၺ်းတြႃးၼႆႉ မၼ်းပဵၼ်ၵႂၢမ်းၸွႆႈ ၵႂၢမ်းဢုပၸၢၵ်ႈ။ ဢမ်ႇၸႂ်ႈဝႃႈ တေလႆႈႁႂ်ႈႁၼ်ၵႂႃႇ ဢႃႇရုင်ႇၼႂ်းတႃႁဝ်းၼႆႉ ဢမ်ႇၸႂ်ႈ။ ႁဝ်းတေလႆႈဢဝ်ၸႂ်ႁဝ်းႁူႉ လွင်ႈဝႃႈမၼ်းသၢၼ်ႇ ၽိၼ်းၽိၼ်းဝွၼ်းၽွၼ်းဢွၼ်ႇ ၸိူဝ်းၼၼ်ႉ ႁဝ်းတေလႆႈႁၼ် ၸႂ်ႁဝ်းတေလႆႈႁူႉသၽေႃးမၼ်းၼႆႉ။ ၵမ်ႈၽွင်ႈ ယေႃးၵီႇမၢင်ၸိူဝ်းၼႆႉ မၼ်းပွင်ႇယၢင်ႇဝႃႈ တူၺ်းတြႃး တူၺ်းတြႃး ထၢင်ႇဝႃႈ ဢဝ်တႃႁေတူၺ်းၼႆ လပ်းတႃၵိၼ်းမၢင်ႇ ဢဝ်တႃၶဝ်ပၵ်းတူၺ်းၼႆ ၸွင်ႇမၼ်းတေႁၼ်။ ၸဝ်ႈၸႂ်တြႃးတီႈ ယေႃးၵီႇတီႈသီႇပေႃႉၼၼ်ႉၼႃႇ ယေႃးၵီႇၼႆႉ မၼ်းပဵၼ်ၵူၼ်းမၢၵ်ႈ ၵူၼ်းတီႈၼွၵ်ႈမႃးထၢမ် မႃးႁဵတ်းၵၢၼ်တြႃး ၶဝ်ပဵၼ်ၵူၼ်းသိုဝ်ႈၵူၼ်းယူဝ်း။ ယေႃးၵီႇဢဝ်ၼင်ႈတြႃးႁေ လပ်းတႃ သမ်ႉပဵၼ်ၸိူင်ႉႁိုဝ်မႃး ႁၼ်ၸိူင်ႉႁိုဝ်ၼႆ ၸဝ်ႈၵေႃႈထၢမ်ၸိူင်ႉၼၼ်။ မၼ်းၵေႃႈဝႃႈ ဢမ်ႇႁၼ်သင်ၶႃႈ။ ႁႃႉ မၼ်းပဵၼ်သင်လႃႇ။ ၶွင်လပ်းတႃဝႆႉ လပ်းသိင်ႇမိူတ်ႈမိူတ်ႈႁေ ဝႃႈၸိူင်ႉၼၼ်။ ၵေႃႈၸႂ်ႈၵေႃႈ မၼ်းဝႃႈၼၼ်။ ၸဝ်ႈၸင်ႇဝႃႈ လေႃး ပေႃးပဵၼ်ၼႆၵေႃႈ တူၺ်းတြႃးဢၼ်ဝႃႈၼၼ်ႉ ဢမ်ႇၸႂ်ႈလႄႈဝႃႈ ဢဝ်တႃတူၺ်း တေလႆႈဢဝ်ၺၢၼ်ႇႁူႉ တေလႆႈဢဝ်သင်ႁူႉၵေႃႈ ၼႂ်းတူဝ်ၼႆႉ ၸိုင်တူင်ႉတွတ်ႇၼိုင် ၺၢၼ်ႇထိုင်တၵ်းတူၵ်းသၢၵ်ႈၼႆႉ ႁဝ်းတေလႆႈဢဝ်သင်တူၺ်းဢဝ် လွင်ႈဝႃႈမၼ်းတူင်ႉတူင်ႉတွတ်ႇတွတ်ႇၼၼ်ႉၼႆႉ တေလႆႈဢဝ်ၺၢၼ်ႇ တေလႆႈဢဝ်သင်တူၺ်းၵေႃႈ ဢဝ်ၺၢၼ်ႇႁေယဝ်ႉ ပႂ်ႉတူၺ်းဝႃႈမၼ်းသၢၼ်ႇ ၽိၼ်းၽိၼ်းၽွၼ်းၽွၼ်းၼၼ်ႉ ဢၼ်သၢၼ်ႇဢွၵ်ႇၽိၼ်းၽိၼ်းၽွၼ်းၽွၼ်းၼၼ်ႉ ၽွင်းမိူဝ်ႈၽႃႇတိၼ်ႁဝ်းသၢၼ်ႇၼၼ်ႉၵေႃႈ မိုၼ်းတႃႁေတူၺ်း ၸွင်ႇတေႁၼ်ဢၼ်သၢၼ်ႇမၼ်း ဢမ်ႇႁၼ်။ ဢဝ်တႃၼိူဝ်ႉတူၺ်းၼႆႉ ဢမ်ႇႁၼ်။ တေလႆႈဢဝ်ၸႂ်ၺၢၼ်ႇႁေႁူႉ ဢေႃႈ ဢၼ်သၢၼ်ႇၽိၼ်းၽိၼ်းၽွၼ်းၽွၼ်း ယဵပ်ႉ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  မိူၼ်ၸိူင်ႉၼင်ႇပုၼ်ႈပူၵ်ႇ ၼမ်ႉၽိလၵျီႇ ၼမ်ႉသပႃႇၵလိင်ႇႁဝ်း ၽူတ်ႉယူႇပၵ်းပၵ်း ၸေႃႉၸေႃႉၸေႉၸေႉ ဢဝ်ၸိူဝ်းၼၼ်ႉ တိပ်းတိပ်းတွပ်ႉတွပ်ႉ ဢဝ်ၸိူဝ်းၼၼ်ႉၼႆႉ ၼႆႉပဵၼ်သၽေႃး ပဵၼ်လူႉၼႆႉ ဢၼ်ၼႆႉ ဢမ်ႇၸႂ်ႈဝႃႈ ဢဝ်တႃတူၺ်း ဢဝ်ၺၢၼ်ႇႁူႉ ဝႃႈၼႆ။ ဢဝ်ၺၢၼ်ႇႁင် ဢဝ်ႁင်ႁူႉၵေႃႈ ၼႂ်းတူဝ်ၼႆႉ ၸိုင်တူင်ႉတွတ်ႇၼိုင် ၺၢၼ်ႇထိုင်တၵ်းတူၵ်းသၢၵ်ႈ ဝႃႈ။ ၵမ်းၼႆႉ မိူဝ်ႈႁဝ်းယၢင်ႈၵၢၼ်တြႃးၼၼ်ႉ သမ်ႉတေလႆႈႁဵတ်းႁိုဝ်ၼႆ ယေႃးၵီႇႁဝ်းၶဝ် မိူဝ်ႈၼႆႉ ထမ်ႇမၸရိယၸၼႆႉ ႁဝ်းလူဝ်ႇႁူႉလွင်ႈၵျၢင်ႉထမ်းၼႃႇ။ ပေႃးႁဝ်းဢမ်ႇႁူႉလၢႆးမၼ်းၵေႃႈ ႁဝ်းတေဢမ်ႇမေႃၵျၢင်ႉၼႆၵေႃႈ ပေႃးၸိူင်ႉၼႆ ဢွၼ်ၵၼ်ဝႃႈၸွမ်း။ ယၵ်ႉယူႇႁိုင်ႁိုင် ယႃႇပေၼိုင် ၸဵဝ်းထိုင်တီႈၽူဝ်ႇမၢၵ်ႈ။ ယၵ်ႉယူႇႁိုင်ႁိုင် ယႃႇပေၼိုင် ၸဵဝ်းထိုင်တီႈၽူဝ်ႇမၢၵ်ႈ။ မိူဝ်ႈႁဝ်းယၵ်ႉတြႃးၼၼ်ႉၼႆႉ တေလႆႈႁဵတ်းႁိုဝ် တေလႆႈယၵ်ႉၼိုင်ႈၵႅပ်ႉၼိုင်ႈၵမ်းၵူၺ်းႁႃႉ ဢမ်ႇၸႂ်ႈ။ တေလႆႈယၵ်ႉႁိုင်ႁိုင်ဝႃႈၼႆ။ တေလႆႈယၵ်ႉၸိူင်ႉႁိုဝ်ၵေႃႈ ယၵ်ႉႁိုင်ႁိုင် ယၵ်ႉတူၺ်းတိၵ်းတိၵ်း တီႈဢၼ်မၼ်းၸဵပ်းလိူဝ်ႁႅင်းၼၼ်ႉ ႁဝ်းၶႅၼ်းလူဝ်ႇယၵ်ႉဢၼ်ၼၼ်ႉႁိုင်ႁိုင်ဢႃႈ ၼေႃႈ။ ယၵ်ႉယူႇႁိုင်ႁိုင်ၼႆႉ သမ်ႉဝႃႈထႅင်ႈၸိူင်ႉႁိုဝ်ၼႆ ယႃႇပေၼိုင်ဝႃႈၼႆ။ ယႃႇပေႁႅင်းၵေႃႈ ယႃႇပေၼိုင်။ ပေႃးဝႃႈယေႃးၵီႇႁဝ်းၶဝ် ၶႂ်ႈလႆႈမၵ်ႉၽူဝ်ႇယူႇတႄႉ ပေႃးၼႆၸိုင် ႁဝ်းလူဝ်ႇၶတ်းၸႂ်ယူႇတူၺ်းၼိမ်ၼိမ်။ ပေႃးႁဝ်းဢမ်ႇယူႇၼိမ်ၼႆ မိူၼ်ၸိူင်ႉၵႆႇမႄႈငွမ်းၶႆႇၼၼ်ႉ ၵမ်းၵမ်း ၵမ်းၵမ်းငွမ်းၼႆ ၵုမ်ႇတဵၼ်ႈတဵၼ်ႈၶွၼ်းၶွၼ်းၼႆ ဢဝ်ၶႆႇမၼ်းပိူင်ႈပႅတ်ႈယဝ်ႉ သမ်ႉၶၢၼ်ႉငွမ်းၼႆဢိတ်းၼႆ ၶႆႇမၼ်းၵေႃႈၵတ်းပႅတ်ႈလႄႈ ၵမ်းၵမ်းမိၼ်ၶိုၼ်ႈမိၼ်လူင်းၼႆ ၶႆႇမၼ်းၵေႃႈသမ်ႉၶွၼ်းပႅတ်ႈလႄႈၼႆ ၸွင်ႇမၼ်းပဵၼ်ၶႆႇၵႆႇႁၢင်ႈပႅတ်ႈယဝ်ႉႁိုဝ်။ ၸွင်ႇတေတႅၵ်ႇလႆႈဢႃႈ တႅၵ်ႇလႆႈဢႃႈ။ တႄႇဝႃႈ ယေႃးၵီႇႁဝ်းၶဝ် ႁဵတ်းၵၢၼ်တြႃးၼႆၵေႃႈ ႁဝ်းလူဝ်ႇၵပ်းၵပ်းတမ်းတမ်းၵၼ် ယၵ်ႉယူႇႁိုင်ႁိုင်ၼႆ။ ႁဝ်းၶျႃးတြႃးၵႂႃႇၼႆၵေႃႈ ၸႂ်ႁဝ်းယႃႇပေၶျႃး၊ တူဝ်ႁဝ်းၶျႃးၵေႃႈ ၸႂ်ႁဝ်းယႃႇပေၶျႃးဝႃႈ။ ၸႂ်ႁဝ်းၼႆႉ လူဝ်ႇလႆႈသတိ တူၺ်းၸွမ်းၽႃႇတိၼ်ႁဝ်းပႆၵႂႃႇ၊ ဢမ်ႇၼၼ်ၵေႃႈ တူၺ်းလူမ်းၶဝ်ႈလူမ်းဢွၵ်ႇႁဝ်း၊ ဢမ်ႇၼၼ်ၵေႃႈ တူၺ်းသၼ်ႇၽိၼ်းၽိၼ်းၽႂ်းၼွၼ်းၸွမ်း ၽႃႇတိၼ်ၽႃႇမိုဝ်းႁဝ်း တေလႆႈ ၸႂ်ႁဝ်းၼႆႉ တေလႆႈၸွမ်းတြႃးယူႇသေႇသေႇ။ ပေႃးပဵၼ်ၸိူင်ႉၼၼ် ထၢတ်ႈဢုၼ်ႇမၼ်းၼႆႉ မၼ်းၸင်ႇတေဢမ်ႇၵတ်းလႆႈသေပွၵ်ႈ ႁႂ်ႈမၼ်းတေၸဵဝ်း ႁဵတ်းႁႂ်ႈ ထၢတ်ႈတြႃးၼႆႉ ၸဵဝ်းပွင်ႇၸႅင်ႈလႅင်းၸႂ်မႃး ဝႃႈယၵ်ႉယူႇႁိုင်ႁိုင် သမ်ႉဝႃႈၸိူင်ႉႁိုဝ် ယႃႇပေၼိုင်။ ပေႃးၼိုင်ၼႆလူး ဢမ်ႇလႆႈႁႃႉၼႆ လႆႈတႄႉၵေႃႈလႆႈယူႇ။ ၵူၺ်းၵႃႈ မၼ်းတေၼၢၼ်း တေၸဵဝ်းဢႃႈ တေၼၢၼ်းဢႃႈ မၼ်းတေၼၢၼ်းၼႆ။ ၵေႃႈယၢမ်ႈထၢမ်တူၺ်း ယေႃးၵီႇၶဝ် ၸိူဝ်းယေႃးၵီႇၶဝ် ႁဵတ်းၵၢၼ်တြႃးၼႆႉ ၶႂ်ႈၼၢၼ်းလႆႈဢႃႈ ၶႂ်ႈၸဵဝ်းလႆႈဢႃႈ။ ပေႃးၶႂ်ႈၸဵဝ်းလႆႈၼႆ တေလႆႈႁဵတ်းၸွမ်းၼင်ႇပၵ်းပိူင်ဢၼ်ၼႆႉဝႃႈ ယၵ်ႉယူႇႁိုင်ႁိုင် ယႃႇပေၼိုင်ဝႃႈ။ ပေႃးၼိုင်ၼႆ သမ်ႉတေပဵၼ်ႁိုင်လႃႇၼႆ ဢွၼ်ၵၼ်ဝႃႈတူၺ်း။ ၵုမ်ႇၽိုၼ်ႉၵုမ်ႇၼိုင် ပေႃးၼႆၸိုင် ၶမ်ႁိုင်ၼႂ်းတုၵ်ႉယၢပ်ႇ။ ၵုမ်ႇၽိုၼ်ႉၵုမ်ႇၼိုင် ပေႃးၼႆၸိုင် ၶမ်ႁိုင်ၼႂ်းတုၵ်ႉယၢပ်ႇ။ ပေႃးသမ်ႉႁဝ်းၵုမ်ႇၽိုၼ်ႉၵုမ်ႇၼိုင် ပေႃးၼႆၸိုင် တေၶမ်ႁိုင်ၵႃႈလႂ်ၼႆ ၶမ်ႁိုင်ၼႂ်းတုၵ်ႉယၢပ်ႇ။ တုၵ်ႉၵေႃႈတေတုၵ်ႉလိူဝ်မႃး ယၢပ်ႇၵေႃႈတေယၢပ်ႇလိူဝ်မႃး။ ပေႃးႁဝ်းၵုမ်ႇၽိုၼ်ႉၵုမ်ႇၼိုင် ပေႃးၼႆၸိုင် ၶမ်ႁိုင်ၼႂ်းတုၵ်ႉယၢပ်ႇၼႆ ႁဝ်းၽိုၼ်ႉဢေႃႈ ႁဝ်းထၢင်ႇဝႃႈ မၼ်းတေၶႅမ်ႉယဝ်ႉၼႆ ၽိူဝ်ႇႁဝ်းၽိုၼ်ႉမႃး ၸွင်ႇၶႅမ်ႉဢႃႈ ၶႅမ်ႉဢႃႈ။ ႁဝ်းၶျႃႉတြႃးၵႂႃႇၼႆၵေႃႈ ၸႂ်ႁဝ်းၸွင်ႇပျေႃႇ ပျေႃႇ ထၢင်ႇဝႃႈ ပေႃးယိူၼ်ႉလႆႈ ပဵၼ်ထႅင်ႈၶမ်း ဢၼ်ဝၢၼ်ဝၢၼ်ၼၼ်ႉ ၸိူင်ႉၼႆၼေႃႈ။ ဢမ်ႇယိူၼ်ႉလႆႈ ပဵၼ်လမ်းမႆႉၼႆ ပဵၼ်ပိူင်လူင်မၼ်းလႄႈ ႁဝ်းလူဝ်ႇယၵ်ႉယူႇႁိုင်ႁိုင် ယႃႇပေၼိုင် ၸဵဝ်းထိုင်တီႈၽူဝ်ႇမၢၵ်ႈၼႆ ၵႄႈလႄႈ ပေႃးဝႃႈႁဝ်း ဢမ်ႇၼိုင်သေဢိတ်းႁေ ႁဝ်းတူၺ်းၵႂႃႇ တုၵ်ႉၶဝေႇတၼႃႇ ဢၼ်ပဵၼ်မႃး ပဵၼ်မႃးၼၼ်ႉ မၼ်းတေတႅၵ်ႇသၢၼ်ၵႂႃႇ ႁင်းၵူၺ်းမၼ်း မိူၼ်ၵၼ် မၼ်းတေၽိဝ်ဢဝ် တေႁၼ် ဢၼ်ၼႆႉၼႆႉ သၢၼ်သၢၼ်ၵႂႃႇ။ ႁဝ်းႁၼ် ဢၼ်သၢၼ် ၽိၼ်းၽိၼ်းၽွၼ်းၽွၼ်းၼႆႉၼႆႉ ၺၢၼ်ႇႁဝ်းၼႆႉ မၼ်းၵေႃႈယႃႉလႆႈ တုမ်ဢုတ်း ပဵၼ်တုမ်ဢုတ်း ဢၼ်ပဵၼ်ဝေႇတၼႃႇၼၼ်ႉ မၼ်း ၺၢၼ်ႇႁဝ်းၵေႃႈ ၽွၵ်ႈမၼ်းလႆႈ မၼ်းတႅၵ်ႇယၢႆႈၵႂႃႇ။ ဝေႇတၼႃႇႁဝ်းၼႆႉ မၼ်းမိူၼ်ၸိူင်ႉႁိုဝ် မိူၼ်ၼင်ႇ တပ်ႉယၢၼ်ႇသူႇႁဝ်းဝႃႈၸိူင်ႉၼႆ မိူၼ်ၼင်ႇၵေႃႈ မိူၼ်တပ်ႉယၢၼ်ႇသူႇၽူႈၶဵၼ်ၼၼ်ႉၼႆႉ ႁဝ်းတေလႆႈဢဝ်ၺၢၼ်ႇလၵ်းလၵ်းႁဝ်း ယိုဝ်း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  တေႃႇတပ်ႉၶဝ်ပေႃးတႅၵ်ႇဢႃႈ။ ၼိုင်ႈတပ်ႉတပ်ႉၼႆႉ လူဝ်ႇပတ်ႉႁႂ်ႈမၼ်းတႅၵ်ႇ။ ပေႃးမၼ်းတႅၵ်ႇလႆႈၼိုင်ႈပွၵ်ႈၼႆ ႁဝ်းတေဢမ်ႇႁူႉဢၵျီးၶဝ် ၸွင်ႇတေႁူႉလႆႈ။ ၵွပ်ႈပိူဝ်ႈၸိူင်ႉၼႆ တႃႇတေတဝ်ႈလႆႈ တပ်ႉၶဝ်မၼ်းပေႃးတႅၵ်ႇၼၼ်ႉ ႁဝ်းယၵ်ႉယူႇႁိုင်ႁိုင် ယႃႇပေၼိုင် ၸဵဝ်းထိုင်တီႈၽူဝ်ႇမၢၵ်ႈၼႆ ၵုမ်ႇၽိုၼ်ႉၵုမ်ႇၼိုင် ပေႃးၼႆၸိုင် ၶမ်ႁိုင်ၼႂ်းတုၵ်ႉယၢပ်ႇၼႆ ပေႃးၵုမ်ႇၽိုၼ်ႉၵုမ်ႇၼိုင်ၼႆ ၵွႆးယူႇၵွႆးမၼ်းတေၶမ်ႁိုင်တိၵ်းတိၵ်းႁေ ၵူၼ်းထၢတ်ႈၸႂ်ႁဝ်းၵေႃႈ ၵွႆးယူႇၵွႆးသမ်ႉတေဢေႃႈဢေႇ ဢေႃႈဢေႇမႃးတိၵ်းတိၵ်းႁေ ဝၢႆးမႃး တေၵူဝ်တြႃးပႅတ်ႈ။ တႄႉဝႃႈ ၼင်ႇႁိုဝ် ယေႃးၵီႇၶဝ် ပေႃးတေမီးႁႅင်းၸႂ်ၼႆ တေလႆႈႁဵတ်း ယေႃးၵီႇတင်းၼမ် လူဝ်ႇပႅင်းၵမ် ၵႂၢမ်းယမ်သြႃႇပၢၵ်ႈၼႆ တေလႆႈဢဝ်ၶေႃႈၵႂၢမ်းသြႃႇဝႃႈ တႄႉဝႃႈ ဢၼ်ႁဝ်းၼင်ႈၵၢၼ်တြႃးၼႆႉ တႃႇတေႁၼ်ပဵၼ်လူႉၼၼ်ႉ မၼ်းမီးသွင်မဵဝ်း။ မီးလၢႆမဵဝ်း၊ သွင်မဵဝ်း။ မဵဝ်းၼိုင်ႈၼႆႉ ပေႃးႁၼ်ဢၼ်သၢၼ်သၢၼ်ၼၼ်ႉ ပိူၼ်ႈႁွင်ႉဝႃႈပဵၼ်လူႉ။ မိူၼ်ၸိူင်ႉယေႃးၵီႇၶဝ် မိူဝ်ႈၸမ်တေၼွၼ်းၼၼ်ႉ ၼင်ႈငွမ်ႈ ၼင်ႈၵွင်ယွင်ႇ ငွမ်ႈၵွင်ယွင်ႇဢေႃႈ ၽႃႇတိၼ်ႁဝ်းသၢၼ်မႃး ၸွင်ႇသၢၼ် သၢၼ် ၸွင်ႇၸၢမ်းတူၺ်းယူႇဝႃႈ သၢၼ် ဢၼ်သၢၼ်ၼႆႉ ႁဝ်းႁူႉယဝ်ႉ မၼ်းပဵၼ်သၽေႃးပဵၼ်လူႉၼႆ။ ၵမ်းၼႆႉ ပေႃးသေဝႃႈ ႁဝ်းၼင်ႈၵၢၼ်တြႃး ႁႂ်ႈမၼ်းၸဵပ်းၸဵပ်းၶိုၼ်ႈၶိုၼ်ႈမႃး ႁဝ်းၸိုၼ်ႈလႆႈ ယိူၼ်ႉလႆႈ ၵၼ်ႈလႆႈ ႁႂ်ႈမၼ်းတႅၵ်ႇထုတ်ႉၵႂႃႇ ႁင်းၶေႃမၼ်းဢဝ် သၢၼ်ပဵၼ်မႃးၼႆ။ ဢၼ်ၼႆႉၵေႃႈ ဢၼ်ႁဝ်းႁၼ် ဢၼ်သၢၼ်ဝၢႆးလင်ၸဵပ်းပူၼ်ႉၼၼ်ႉလႄႈ ၼႆႉၵေႃႈ ပဵၼ်သၽေႃးပဵၼ်လူႉ ပဵၼ်သၽေႃးၵေႃႈ ဢၼ်ႁဝ်းဢမ်ႇၽိုၼ်ႉၼိုင်ႁႂ်ႈႁၼ်မၼ်းသၢၼ်ၵႂႃႇ ႁင်းၶေႃမၼ်းၼၼ်ႉလႄႈ ဢၼ်ၼႆႉပိူၼ်ႈႁွင်ႉဝႃႈ ပဵၼ်လူႉၸႅတ်ႈဝႃႈ။ ပဵၼ်လူႉႁင်းၵေႃႈ ပဵၼ်လူႉၸႅတ်ႈ။ ႁဝ်းၼင်ႈတြႃးမႃး ၶျႃႉမႃးၵေႃႈ မၼ်းမဝ်တူဝ်မဝ်ၸႂ်၊ တၢင်ႇပေႃးၶိုၼ်းမႃးၼင်ႈၵေႃႈ မၼ်းႁၼ်ငၢႆႈ ပဵၼ်လူႉၸႅတ်ႈၼႆႉ။ ဢၼ်သမ်ႉပဵၼ်လူႉပွမ်ၼႆႉ သမ်ႉမီးမဵဝ်းၼိုင်ႈ။ ၼၼ်ႉသမ်ႉ ယေႃးၵီႇၶဝ် ၼင်ႈ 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 ၼင်ႈယဝ်ႉ ပေႃးဝႃႈ ၵူၼ်ႉမႃး ၶိုၼ်ႈမႃး ၼႃမႃး ၵႅၼ်ႇမႃး ၵိၼ်ၸႂ်မႃးယဝ်ႉၼႆ သမ်ႉလွမ်လႅမ် ႁဵတ်းပၼ်မွင်ႇၶူဝ်ၼႆယဝ်ႉၵႃႈ။ ႁဵတ်းပၼ်ႁင်းၵေႃႈ မွင်ႇၶူဝ်ၼႆ လွမ်လွမ်ယူႇ ပၼ်လွႆးလွႆး တဝ်ႈပၼ်ၽၢႆႇႁႂ်ႈယူႇ ပၼ်လွႆးလွႆး ႁႂ်ႈမၼ်းပေႇ မၼ်းၵေႃႈသၢၼ်ၵႂႃႇၵေႃႈ ၸွင်ႇသၢၼ် သၢၼ်။ ဢၼ်ၽွင်းမိူဝ်ႈသၢၼ် ၽိၼ်းၽိၼ်းၽွၼ်းၽွၼ်း ဢၼ်သၢၼ် ပဵၼ်မဵတ်ႉပဵၼ်မွတ်ႇ ဢၼ်ၼၼ်ႉ ပဵၼ်မဵတ်ႉပဵၼ်လူႉ ဢၼ်ပဵၼ်လူႉဢိတ်း ၸႂ်ႈယဝ်ႉ။ ၵူၺ်းၵႃႈ ပဵၼ်လူႉမဵဝ်းၼႆႉ ႁွင်ႉဝႃႈ ပဵၼ်လူႉပွမ် ပဵၼ်လူႉႁင်ၵေႃႈ ပဵၼ်လူႉပွမ်။ ပဵၼ်လူႉပွမ်ၼႆႉ တၢင်ႇပွၵ်ႈ ယေႃးၵီႇၶဝ် ၶိုၼ်းမႃးၼင်ႈတြႃးၼႆႉ မၼ်းၶိုင်ႈၶိုင်ႈၶၢင်ႈပွၵ်ႈမႃး မိူဝ်ႈလႂ်ၶိုၼ်းပၼ်မွင်ၶူဝ် မၼ်းၸင်ႇၶိုၼ်းဢွၵ်ႇမႃး မၼ်းယၢမ်ႈဢဝ်ၼႃႇ။ ႁဝ်းယႃႇပေႁႂ်ႈမၼ်းယၢမ်ႈၸိူင်ႉၼၼ်ၼႆႉ ႁဝ်းပဵၼ်ယေႃးၵီႇမႃးၼႆႉ တေထၢမ်တူၺ်း ယေႃးၵီႇႁဝ်းၶဝ် ၶႂ်ႈလႆႈဢၼ်တႄႉမၼ်းၼႃႇ ၶႂ်ႈလႆႈဢၼ်ပွမ်မၼ်းၼႃႇ။ ပေႃးၶႂ်ႈလႆႈဢၼ်တႄႉၼႆ တေလႆႈယုၵ်ႉဢဝ် ၸင်ႇတေလႆႈ၊ တေလႆႈၽိုၼ်ႉဢဝ် ၽၢၼ်ႇဢဝ် ၸင်ႇတေလႆႈ၊ သမ်ႉတေလႆႈႁဵတ်းႁိုဝ် ၼင်ႈယၵ်ႉႁိုင်ႁိုင် ယႃႇပေၼိုင် ၸဵဝ်းထိုင်တီႈၽူဝ်ႇမႃး။ ပေႃးၵုမ်ႇၽိုၼ်ႉၵုမ်ႇၼိုင် ပေႃးၼႆၸိုင် ၼႆႉ ၶမ်ႁိုင်ၼႂ်းတုၵ်ႉယၢၵ်ႈဝႃႈ ၸင်ႇဝႃႈ ႁဝ်းပဵၼ်လႆႈ တၢၼ်ႇႁိုဝ်ဝႃႈ ႁဝ်းၶတ်းၸႂ်ယိူၼ်ႉတူၺ်း။ မွၵ်ႈႁႂ်ႈၶိုၼ်း 2 ၼႃႇရီႇ ႁဝ်းၽိုၼ်ႉၼိုင် ႁဝ်းၼင်ႈလႆႈၵႂႃႇ ၵူၺ်းၵႃႈ မၼ်းထူးသင်မႃးၼႆ ၽွင်းမိူဝ်ႈၼၼ်ႉ လႆႈၶျႃႉပႅတ်ႈလႃႈ။ ပေႃးယင်းဢဝ် ယၢဝ်းၼႃႇ ၽႅဝ်ၵေႃႈ ဝႆႉႁႂ်ႈၵွၼ်ႇ မၼ်းပဵၼ်လႆႈၼႆၵေႃႈ ၼေႃႈ။ 2 ၼႃႇရီႇၼႆႉ ႁဝ်းမႃးတူၺ်း မၼ်းပႆႇပိူင်ႈမႃးၸိူင်ႉႁိုဝ်ၼႆၵေႃႈ ၶျႃႉႁႂ်ႈ တၢင်ႇပွၵ်ႈမႃး ၸင်ႇၶိုၼ်းဝတ်ႉထႅင်ႈ။ ယွၼ်ႉပိူဝ်ႈႁၢင်ႈႁဝ်းႁဵတ်းမႃး တၢၼ်ႇၼႆႉၵေႃႈ သတ်ႉထႃႇ သတိ ဝီႇရိယ သမႃႇထိ ပိၺ်ႇၺႃႇႁဝ်း မၼ်းသႃႇဝႆႉသေမဵဝ်းမဵဝ်း မၼ်းတူၵ်းဝႆႉသေမဵဝ်းမဵဝ်း ႁဝ်းဝတ်ႉဢဝ် 2 ၼႃႇရီႇၵေႃႈ မၼ်းပႆႇပဵၼ်ႁိုဝ်ၼႆၵေႃႈ ပေႃးလႆႈၵႂႃႇ တၢၼ်ႇၼႆႉ မၼ်းပႆႇပိူင်ႈၵေႃႈ ၶျႃႉလႆႈ မၼ်းပႆႇႁၢင်ႈ ၼႆႉ ႁဝ်းလူဝ်ႇၸၢမ်းတူၺ်း တီႈဢီႈမၼ်းၵေႃႈ ၸိုၼ်ႈတူၺ်းၼၼ်ႉၼႃႇၼေႃႈ။ သမ်ႉဝႃႈ ၵုမ်ႇၽိုၼ်ႉၵုမ်ႇၼိုင် ပေႃးၼႆၸိုင် ၶမ်ႁိုင်ၼႂ်းတုၵ်ႉယၢၵ်ႈၼႆ တႃႇႁဝ်းတေပေႉၸႂ်ၼၼ်ႉ ပေႃးၸဝ်ႈမႃးလူင် သမ်ႉမႃးၸိူင်ႉႁိုဝ်ၼႆ မၼ်းသွၼ်ပၼ်ႁဝ်းၶၼ်ႇထီႇ။ မိူဝ်ႈဝႃး ပေႃးၸဝ်ႈလၢတ်ႈပၼ် ယေႃးၵီႇယေႃးၶဝ်ယဝ်ႉ ၵႂၢမ်းမၼ်းသွၼ်ဝႆႉ ယိူၼ်ႉလႆႈၵေႃႈ ဢမ်ႇယိူၼ်ႉလႆႈၵေႃႈ မိူဝ်ႈၼႆႉ ႁဵတ်းႁိုဝ်တူၺ်းလႃႇ မိူဝ်ႈၼႆႉ ၸဝ်ႈၵေႃႈ ၵၢၼ်ၼမ်ၼမ် မိူဝ်ႈၼႆႉ ၵူၼ်းၵေႃႈ ၼင်ႈပၢင်ၵုမ် တင်းဝၼ်း ၼႆႉ မၼ်းတေၸိူင်ႉႁဝ်းၵႂႃႇ ၶဝ်ႈမႃး ၼႂ်းၶၢဝ်းယၢမ်းတၼ်းပုၼ်ႈတႃႇႁဝ်း 15 ဝၼ်းၼႆႉၼႆႉ ပဵၼ်ႁိုဝ်ပဵၼ်ထွမ်ႇၵႂၢမ်းသြႃႇသမႃး ယိူၼ်ႉလႆႈၵေႃႈယိူၼ်ႉ ယိူၼ်ႉလႆႈၵေႃႈယိူၼ်ႉ ထၢင်ႇဝႃႈ ပေႃးၸဵပ်းမႃးၼႆ ႁဝ်းသမ်ႉတေလႆႈႁဵတ်းႁိုဝ်ၼႆ ဢွၼ်ၵၼ်ဝႃႈၸွမ်း ၸဵပ်းမႃးၵႃႈႁိုဝ် ယိူၼ်ႉၸႂ်တိုဝ်ႉ ၼႃထိုဝ်ၶၼ်ႇထီႇၽႃႈ ၸဵပ်းမႃးၵႃႈႁိုဝ် ယိူၼ်ႉၸႂ်တိုဝ်ႉ ၼႃထိုဝ်ၶၼ်ႇထီႇၽႃႈ။ မၢင်ပွၵ်ႈ ၸဵပ်းမႃးၶိုၼ်းမႃး ၸဵပ်းမႃးၵႃႈႁိုဝ်ၵေႃႈယဝ်ႉ ႁဝ်းပဵၼ်ၵူၼ်းၶႂ်ႈလႆႈတြႃးတႄႉတႄႉ ဢၼ်ဝႃႈၼၼ်ႉ တေလႆႈထိုင် ယိူၼ်ႉၸႂ်တိုဝ်ႉၼႆႉ ၵႃႈၼႆႉ ၸႂ်ႁဝ်းၼႆႉ တေလႆႈမႃးတိုဝ်ႉၵႃႈၼႆႉဝႃႈ တေလႆႈတိုဝ်ႉၵႃႈလႂ် တိုဝ်ႉ မိူဝ်ႈႁဵတ်းၵၢၼ်တြႃးၼႆႉ မိူဝ်ႈၼင်ႈတြႃးၼႆႉ လူဝ်ႇမႃးတိုဝ်ႉၵႃႈၼႆႉ ၼႆႉမီး တၼ်ႇၽူဝ်းမီးၵႃႈၶၼ်ယႂ်ႇ မိူဝ်ႈမႃးတိုဝ်ႉၼႂ်းတြႃးၼႆႉ ၼေႃႈ ၼႆႉမၼ်းမီးၵႃႈၶၼ်ယႂ်ႇသေ ၸဵပ်းမႃးၵႃႈႁိုဝ် ယိူၼ်ႉၸႂ်တိုဝ်ႉ မေႃတိုဝ်ႉၼႆႉၵေႃႈ ၼႃထိုဝ်ဝႃႈ တေလႆႈႁိုဝ် ၼႃထိုဝ်ပဵၼ်ၼင်ႇၼင်ၵႂၢႆး ငွမ်ႈပဵၼ်ႁၢင်ႈဢႃႈၼႃႇ။ မၼ်းၼႃထိုဝ်ၵၼ်ၼႆႉ မၼ်းတေမီးၵႃႈၶၼ်ပုၼ်ႈႁဝ်း ၼႃထိုဝ်ၶၼ်ႇထီႇဝႃႈ။ ၼႆႉ တေလႆႈမီးႁၢင်ႈထႅင်ႈ တေလႆႈမီးၶၼ်ႇထီႇ တေလႆႈမီးႁၢင်ႈၼေႃႈ။ သိပ်းပိူင်ပႃႇရမီႇ ၶေႃႈၶၼ်ႇထီႇတွၼ်းၵႄႈၼႆႉ ႁဝ်းလူဝ်ႇလႆႈဢဝ်ၶၼ်ႇထီႇႁဝ်းယိုၼ်းၵၼ်ႈဢဝ် ဢဝ်ၼႃထိုဝ်ၶၼ်ႇထီႇၽၢၵ်ႈၼႆႉ ၸဝ်ႈရႁၢၼ်းၶဝ်ၸဝ်ႈ လုၵ်ႈပၢၼ်ၽြႃးၼႆႉ မၢင်ၸဝ်ႈမၢင်ပႃး ၶဝ်ၸဝ်ႈႁၼ်တြႃးၵႂႃႇၼႆႉ ၶဝ်ၵေႃႈၵိၼ်ၸႂ်တႄႉ တၵႃႇယေႃးၵီႇၶဝ်ဝႃႈ ၸဝ်ႈပႃးၼိုင်ႈ မၼ်းၸဝ်ႈပဵၼ်လူမ်းတွင်ႉသေႇတွင်ႉၵႅၼ်ႇ ၼႆ မၼ်းၸဝ်ႈပဵၼ်လူမ်းတွင်ႉသေႇတွင်ႉၵႅၼ်ႇၼေႃႈ ဢၼ်ၼႆႉမၼ်းၸဝ်ႈယိူၼ်ႉလႆႈ ၶၢင်းဢိုဝ်ႈဢိုဝ်ႈၼႆ တင်းၶိုၼ်းတင်းၶိုၼ်း ၵမ်းၼႆႉ သြႃႇၸဝ်ႈလူင်ပၢင်ႇ ၸင်ႇမႃးပၼ်သတိမၼ်း ၸဝ်ႈ ႁဵတ်းသင် ၸဝ်ႈပေၶၢင်းပေႃးပဵၼ်တၢၼ်ႇၼႆႉၼႆ။ ဢေႃႈ လူမ်းၼႂ်းတွင်ႉဢၼ်ဝႃႈၼၼ်ႉ မၼ်းထိပ်ႇမႃးၼႆႉ မၼ်းၸဵပ်းလိူဝ်ၸႂ်ၼႃႇ။ ဢေႃႈ ဝႃႈတွင်ႉဢိဝ်ႇတွင်ႉသေႇတွင်ႉတမ်ၼႆႉ ၶိုဝ်းၶႃႈပေႃးတႅၵ်ႇမူတ်းယဝ်ႉ။ ၵွပ်ႈၼႆ ၶႃႈတေပေၶၢင်းဢေႃႈၼႆ။ ပေႃးမႃးၶၢင်းၸိူင်ႉၼႆ ၸဵပ်းမႂ်းၼၼ်ႉ တေသၢၵ်ႈသႃႇလူမ်းၸႂ်ယူႇႁႃႉၼႆ။ ၸွင်ႇၸဵပ်းမႂ်းၼၼ်ႉၶျေႃႉ ဢမ်ႇၶျေႃႉၶႃႈၼႆ။ ၸွင်ႇၶျေႃႉ ဢမ်ႇၶျေႃႉၶႃႈ။ ၶၢင်းၵေႃႈလႆႈတင်းၶၢင်းလူၺ်ႈ မၼ်းၸဝ်ႈၶႂ်ႈဝႃႈၸိူင်ႉၼႆၶႃႈ။ ပေႃးထၢင်ႇဝႃႈ မႂ်းၸဝ်ႈၶၢင်းဢေႈ ၸဵပ်းမႂ်းတေၶျေႃႉၼႆတႄႉ ႁဝ်းတင်းၵၢၼ်တင်းၵျွင်း တေမႃးၸွႆႈၶၢင်းပၼ်မႂ်းဝႃႈ။ ယေႃးၵီႇႁဝ်းၶဝ် မႃးၼင်ႈၵၢၼ်တြႃး ၸွင်ႇၵိၼ်ၸႂ် ဢမ်ႇၵိၼ်ၸႂ်။ ၸွင်ႇၶၢင်း ၶၢင်း ၸဝ်ႈလူဝ်ႇလႆႈၸွႆႈၶၢင်းပၼ်ၼႆႉ။ ပေႃးထၢၼ်ႇမၼ်းၶျေႃႉလႄႈ ႁဝ်းၸွႆႈၵၼ်ၶၢင်းပၼ်ၵႂႃႇ ၸွင်ႇတေဢၢပ်ႈၶျေႃႉ မၼ်းၶျေႃႉလႆႈ။ ၸဝ်ႈလူင်ၼၼ်ႉ မႃးပၼ်သတိမၼ်းၸိူင်ႉၼၼ်ၼႃႇ။ ဢေႃႈ သတိယူႇၼႆႉ ၸွမ်းၼင်ႇၽြႃးပဵၼ်ၸဝ်ႈဝႃႈ ၼတ္ထိ ၶၼ်ႇထသမႃႇ တုၵ်ႉၶႃႇ လွင်ႈၶၢၼ်ၸႂ်လိူဝ်သေၶၼ်ႇထႃႇၼႆႉ ဢမ်ႇမီးသင်ယဝ်ႉၼႆ။ ယေႃးၵႃႇတင်းမူတ်းတင်းသဵင်ႈၼႆႉ မၼ်းဢမ်ႇၵႂႃႇမီးၼွၵ်ႈၶၼ်ႇထႃႇ မၼ်းမီးၼႂ်းၶၼ်ႇထႃႇ ၼႂ်းတူဝ်ၼႆႉ မၼ်းမူတ်း။ သမ်ႉဢမ်ႇႁူႉလႆႈမဵဝ်းမၼ်းၼႃႇ မၼ်းၶွၼ်ႈၵၼ်ဝႆႉၼၼ်ႉၼႃႇ။ တႄႇဝႃႈၶၼ်ႇထႃႇၼႆႉ မၼ်းတုၵ်ႉၶၼႆ။ ႁဝ်းထၢင်ႇဝႃႈမၼ်းလီယူႇၵေႃႈ မၼ်းပဵၼ်တုၵ်ႉၶယူႇတိၵ်းတိၵ်းၼၼ်ႉ။ မၼ်းၸဝ်ႈၵေႃႈဝႃႈ ဢေႃႈ ဝႃႈၼႆ ၵဝ်ၶၢင်းၼႆ မၼ်းၵေႃႈပၼ်တၢင်းသုၵ်ႉၸႂ်ပိူၼ်ႈ ၵဝ်တေဢမ်ႇၶၢင်းယဝ်ႉ ပဵၼ်ၵေႃႈယိူၼ်ႉဢဝ်ၵႂႃႇ။ မၼ်းၸဝ်ႈၸူးယိူၼ်ႉယိူၼ်ႉ လူမ်းၼႂ်းတွင်ႉမၼ်းၼႆႉၵေႃႈ မၼ်းၵေႃႈလီၵူဝ်ၼႃႇ။ ပီ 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 ႁေ တွင်ႉမၼ်းၼႆႉ ၸိုၼ်ႈၸိုၼ်ႈမႃးႁေ ယူႇၵမ်းမႃး ၶဝ်ၸဝ်ႈမီးၼွၵ်ႈလုၵ်ႈမၼ်းၸဝ်ႈၼၼ်ႉ ငိၼ်းသဵင်တႅၵ်ႇမေႃႈပုပ်ႉၼႆဝႃႈ။ မၼ်းၸဝ်ႈၵေႃႈ ဢမ်ႇၶၢင်းယူႇ ႁဵတ်းၼၼ်ၼႆ ၼွၼ်းၼႆ တူၺ်းတြႃးမၼ်းၸဝ်ႈ။ ၶဝ်ၸဝ်ႈ သဵင်မၼ်းၸဝ်ႈယဵၼ်ၵႂႃႇၼႆ ၵႂႃႇလွမ်တူၺ်းလူးၼႆ ၸဝ်ႈဢွၼ်ပၢင်းၵႂႃႇလွမ်တူၺ်း ႁၼ်တွင်ႉမၼ်းၸဝ်ႈတႅၵ်ႇႁေ သႆႈလၢႆးမၢၵ်ႇမိူဝ်ဝႅတ်ႈဝႆႉဢႃႈ။ ၵႂႃႇတူၺ်းၸဝ်ႈ ပဵၼ်ႁိုဝ်ၼႆ ၶႃႈၶၼ်ႇထီႇဢေႃႈၼႆဝႃႈ။ မၼ်းၸဝ်ႈႁဵတ်းသင်ၵေႃႈ ၶၼ်ႇထီႇယိူၼ်ႉဢေႃႈၼႆ။ ၵမ်းၼႆႉ ၶၼ်ႇထီႇၶႃႈႁဝ်းတဵမ်ထူၼ်ႈယဝ်ႉ ၶႃႈဢမ်ႇၶၢင်းယဝ်ႉၼႆ မၼ်းၸဝ်ႈဝႃႈ။ ၼႆႉ ပုင်ႇမၼ်းၸဝ်ႈ သူမ်မုတ်ႉတႅၵ်ႇၵႂႃႇၼႆ မၼ်းၸဝ်ႈတေၵိၼ်းၸႂ်ႁႃႉ ဢမ်ႇၵိၼ်းၸႂ်ႁႃႉ၊ တေၸဵပ်းႁႃႉ ဢမ်ႇၸဵပ်းႁႃႉ၊ ၸဵပ်း မၼ်းၸဝ်ႈၶၼ်ႇထီႇၶႃႈတဵမ်ထူၼ်ႈယဝ်ႉၼႆ။ ၵွပ်ႈပိူဝ်ႈမၼ်းၶၼ်ႇထီႇလႆႈၼၼ်ႉ မၼ်းၸဝ်ႈၵေႃႈပဵၼ်ရႁၼ်းတႃႇႁေ လွၼ်ႉၵႂႃႇ။ ၸင်ႇဝႃႈၶၼ်ႇထီႇၼႆႉ မၼ်းၸဵပ်းမႃးၵႃႈႁိုဝ် ယိူၼ်ႉၸႂ်တိုဝ်ႉ ၼႃႈထိုဝ်ၶၼ်ႇထီႇပၢၵ်ႇၼႆ။ ၸင်ႇဝႃႈပိူၼ်ႈယိူၼ်ႉၵႂႃႇၼႆ ပိူၼ်ႈယိူၼ်ႉတႄႉတႄႉ ႁဝ်းၼႆႉ တေၵိၼ်းတၢၼ်ႇၼၼ်ႉၼႆ မၼ်းၵိၼ်းဝႆႉ ၸွင်ႇလႆႈၵိၼ်း။ ႁဝ်းၼၼ်ႉ မၼ်းပဵၼ်သၽေႃးမၼ်းၵၼ်ၼႃႇ။ ၶႃႁဝ်း ႁဝ်းၼင်ႈမႃး ဢလူဝ်း တၢၼ်ႇမၼ်း မိူဝ်ႈမၼ်းတိုၵ်ႉၶိုၼ်ႈယူႇၼၼ်ႉတႄႉ တၢၼ်ႇမၼ်းတေပုတ်းတႄႉ တၢၼ်ႇမၼ်းတေႁၵ်းတႄႉဢႃႈ ၸွင်ႇတၢၼ်ႇတၢၼ်ႇ ၵူၺ်းၵႃႈ ၸွင်ႇမၼ်းႁၵ်းတႄႉတႄႉ မၼ်းႁၵ်းတႄႉတႄႉ မၼ်းတေႃႇတေၶႄႇ ဝႃႈၼၼ်ၼႃႇ။ ၵူၼ်းလုၵ်ႉမႃးၵမ်း တေႃႇတေၶႄႇၵမ်း မၼ်းၵေႃႈႁၢႆဢဝ်လႄႈ။ တႄႇဝႃႈ ၸဵပ်းမႃးၵႃႈႁိုဝ် ယိူၼ်ႉၸႂ်တိုဝ်ႉ ၼႃႈထိုဝ်ၶၼ်ႇထီႇၽၢၵ်ႇၼႆႉ ႁဝ်းပဵၼ်ယေႃးၵီႇၼႃႇ သမ်ႉတေလႆႈႁဵတ်းထႅင်ႈၼႆ ဝႃႈၸွမ်း ပေႃးႁဵတ်းပွင်ပႅင် လႆႈၶိုၼ်းၼႅင် ထမ်းသႅင်ဢမ်ႇမႃးသၢၵ်ႈ။ ပေႃးႁဵတ်းပွင်ပႅင် လႆႈၶိုၼ်းၼႅင် ထမ်းသႅင်ဢမ်ႇမႃးသၢၵ်ႈ။ ႁဝ်းႁဵတ်းၵၢၼ်တြႃး ႁဝ်းႁဵတ်းပွင်ပႅင် ပွင်ပိင်ႇပွင်ပႅင် ပႃးၸႂ် ဢမ်ႇပႃးၸႂ် ႁဵတ်းၸိူင်ႉၼၼ် ၵမ်းလိုၼ်းမႃး ၽႂ်သမ်ႉတေလႆႈၼႅင် ၸဝ်ႈၵဝ်ႇဢိူၺ်း တေလႆႈၼႅင်။ ဢေႃႈ မိူဝ်ႈၵဝ်ယူႇလီပီးသၼ်း တိုၵ်ႉၵိၼ်ဝၢၼ်ၵိၼ်မၼ်း တိုၵ်ႉၵႂႃႇလႆႈပႆႁွတ်ႈၼၼ်ႉ ၵဝ်ဢမ်ႇၶတ်းၸႂ်ႁဵတ်းတႄႉတႄႉၼႆ။ သမ်ႉမႃးပဵၼ်ယေႃးၵႃႇ တၢင်းပဵၼ်မႃး ၸပ်းတူဝ်ၽႃၶိင်းႁေ ထဝ်ႈမႃးႁေ ယူႇဢမ်ႇလီၵိၼ်ဢမ်ႇဝၢၼ်ႁေ ဢမ်ႇတူမ်ႈတၼ်းႁေ ႁဵတ်းၼၼ် သုမ်းၶိင်ႇသုမ်းယၢမ်းၵႂႃႇၼႆ။ တႄႇဝႃႈ ပေႃးႁဵတ်းပွင်ပႅင် လႆႈၶိုၼ်းၼႅင်ၼႆ ၸဝ်ႈၵဝ်ႇ ယႃႇပေႁႂ်ႈလႆႈၼႅင်ဝႃႈ။ ဢၼ်ႁဝ်းလႆႈၶိုၼ်းၼႅင်ၶိုၼ်း လွင်ႈဢၼ်ႁဝ်းဢမ်ႇတၼ်းလႆႈႁဵတ်းၵၢၼ်လီၼႆႉၵေႃႈ ၸၢင်ႈပဵၼ်ၸႂ်ၵူဝ်ၵူဝ်သႃႇ ၼႆၵေႃႈ ၽွင်းမိူဝ်ႈႁဝ်းၸမ်တၢႆမႃးၼၼ်ႉ ၸၢင်ႈဢဝ်ႁဝ်းၽိတ်းတၢင်း။ ၵွပ်ႈဝႃႈၸိူင်ႉၼႆ မိူဝ်ႈႁဝ်းတၼ်းႁဵတ်းလႆႈၼႆႉ ႁဝ်းလူဝ်ႇႁဵတ်းတႄႉတႄႉ ယႃႇပေႁဵတ်းပွင်ပႅင်ဝႃႈၼေႃႈ။ ပေႃးႁဵတ်းပွင်ပႅင် လႆႈၶိုၼ်းၼႅင် ထမ်းသႅင်ဢမ်ႇမႃးသၢၵ်ႈ။ ဢၼ်ၼႆႉ ဢွၼ်ၵၼ်ဝႃႈၸွမ်းထႅင်ႈ တေမႃးၸိူင်ႉႁိုဝ် ၼႂ်းတြႃးၼႂ်းတူဝ်ၸဝ်ႈၵဝ်ႇၼႆႉ ဝေႇတၼႃႇၽုတ်းပၼ် ၺၢၼ်ႇထူပ်းႁၼ် ဝႆးၶၼ်ပဵၼ်လူႉငၢပ်ႈ။ ဝေႇတၼႃႇၽုတ်းပၼ် ၺၢၼ်ႇထူပ်းႁၼ် ဝႆးၶၼ်ပဵၼ်လူႉငၢပ်ႈ။ ဝေႇတၼႃႇၼေႃႈ ၼၼ်ႉမၼ်းၽုတ်းပေႃႇမႃး တၢင်းတီႈၼႂ်းတူဝ်ႁဝ်း ယေႃးၵီႇႁဝ်းၶဝ် ပေႃးၼင်ႈၼႆ ၽတ်ႉသ ပတ်ႉၸယႃႇ ဝေႇတၼႃႇၼႆႉ မၼ်းပေႃႇမႃး ဝေႇတၼႃႇၽုတ်းပၼ်ၼႆႉ ႁဝ်းသမ်ႉတေလႆႈ ၺၢၼ်ႇထူပ်းႁၼ်ၼႆႉ တေလႆႈဢဝ်ၺၢၼ်ႇထူပ်းဝႃႈ တေလႆႈဢဝ်သင်ထူပ်းဝႃႈ ၺၢၼ်ႇထူပ်း။ မိူဝ်ႈတေၸႃႉထူပ်းတႄႉ မၼ်းပဵၼ် မၼ်းၸိုဝ်ႈၺၢၼ်ႇ မၼ်းပဵၼ်သတိႁေ သၺ်ႇၺႃႇႁေ ၵႂႃႇတွင်းဝႃႈ လူဝ်ႇ မၼ်းၸဵပ်းဢႃႈ မၼ်းၵိၼ်းဢႃႈ မၼ်းမႆႈဢႃႈ မၼ်းလိူတ်ႇဢႃႈ ၼႆႉ ၼႆႉပဵၼ်သတိႁဝ်းႁေ သၺ်ႇၺႃႇႁဝ်းႁေ ၵႂႃႇတွင်းဝႃႈ မၼ်းၸဵပ်း။ ၵူၺ်းၵႃႈ ႁဝ်းသမ်ႉတေလႆႈႁၼ် တေလႆႈဢဝ်သင်ထူပ်းၼႆ တေလႆႈဢဝ်ၺၢၼ်ႇထူပ်း တေလႆႈဢဝ်သင်ထူပ်း။ မဵဝ်းမၼ်း ဝေႇတၼႃႇၼၼ်ႉ မၼ်းၵိၼ်း ၵူၺ်းၵႃႈ ၵိၼ်းမႃးတၢၼ်ႇလႂ် ႁဝ်းတေလႆႈပႂ်ႉ ဢဝ်ၺၢၼ်ႇပႂ်ႉယၵ်ႉၸီႉ တူၺ်းၼႂ်းမၼ်းၼႃႇ တူၺ်းၸွမ်းၶၢင်ႈမၼ်းၼႃႇ ပေႃးႁၼ်ပဵၼ်လူႉၵႂႃႇၼႆ ဝေႇတၼႃႇမၼ်းတေငၢပ်ႈၵႂႃႇဝႃႈ။ လၢႆးတူၺ်းဝေႇတၼႃႇၼၼ်ႉ တေလႆႈယၵ်ႉႁိုင်ႁိုင်။ ပၢႆၸၢင်ႉၶဝ်ႈၸူးငႃးၼႆႉ ႁဝ်းလူဝ်ႇၶဝ်ႈၸူးၸမ်ၸမ် ယၵ်ႉ မိူၼ်ၸိူင်ႉႁဝ်းဢဝ်ၵၢၼ်ႇမွၵ်ႇၸေႈဝႆႉၼႂ်းပုင်းၼမ်ႉၼၼ်ႉၼေႃႈ။ ၸႂ်ႁဝ်းဢဝ်ၸွမ်ၶဝ်ႈပႆၼႂ်းဝေႇတၼႃႇ မၼ်းၶႂ်ႈပဵၼ်ႁိုဝ်ပဵၼ်ဝႃႈ ဢိင်ၼႆႉ ပႂ်ႉတူၺ်းမၼ်းလူင်းပႅတ်ႈဝႆႉ။ ႁဝ်းလူဝ်ႇလႆႈႁဵတ်းၸိူင်ႉၼၼ် ဝေႇတၼႃႇ ၽုတ်းပၼ်ၺၢၼ်ႇထူပ်းႁၼ် ဝႆႉၶၼ်ပဵၼ်လုငၢၵ်ႈၼႆႉ ပေႃးဝႃႈႁဝ်းႁၼ်ပဵၼ်လုၵႂႃႇယဝ်ႉၼႆ ဝေႇတၼႃႇၼႆႉ မၼ်းတေ ဢူၼ်ႈၵႂႃႇ။ တႄႇဝႃႈ ၸဝ်ႈၶဝ်ၸႂ်ႉတူၺ်းႁင်ၼႆႉ ၸိုဝ်ႈဝႃႈ ၸႂ်ႉတူၺ်းၸဵပ်းတိၵ်းတိၵ်းၵူၺ်း ၸဵပ်းယဝ်ႉ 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 တေလႆႈဝႃႈၸိူင်ႉၼၼ် ၸဝ်ႈၶဝ်ဢမ်ႇၸႂ်ႈ။ တေလႆႈႁႃ ၼႂ်းဝေႇတၼႃႇၼႆႉ မီးပဵၼ်လု ၼႂ်းဝေႇတၼႃႇၼႆႉ မီးသင်ၵေႃႈ တုၵ်ႉၶဝေႇတၼႃႇၵေႃႈယဝ်ႉ သုၶဝေႇတၼႃႇၵေႃႈယဝ်ႉ ဢုပဵၵ်ႉၶႃႇဝေႇတၼႃႇၵေႃႈယဝ်ႉ တေလႆႈႁႃပဵၼ်လု။ ၵူၺ်းၵႃႈ ဢၼ်တေမႃးတွမ်လႆႈၸႂ်ႁဝ်းၼမ်ၼမ်ၼႆႉ ပဵၼ်ႁင်ၼႆ ပဵၼ်တုၵ်ႉၶဝေႇတၼႃႇ။ ပဵၼ်ႁင်ၵေႃႈ တုၵ်ႉၶဝေႇတၼႃႇ။ ယေႃးၵီႇၵမ်ႈၼမ်ၼမ်ၼႆႉ တုၵ်ႉၶဝေႇတၼႃႇၼႆႉ ၽႂ်ၵေႃႈသမ်ႉဢမ်ႇၶႂ်ႈလႆႈ။ ၵူၺ်းၵႃႈ ဢၼ်ၸိူဝ်းသူၵေႃႈဝႃႈၼႆႉ ႁဝ်းလူဝ်ႇႁူႉၸၵ်းၽွၼ်းလီမၼ်းၼႆႉ ပေႃးတုၵ်ႉၶဝေႇတၼႃႇမႃးၼႆႉ ႁဝ်းလူဝ်ႇႁူမ်ၸူမ်းႁႂ်ႈပႂ်ႉဢဝ်မၼ်း။ ႁဵတ်းသင်ၼႆ ပေႃးတုၵ်ႉၶဝေႇတၼႃႇမီးၼႆ ၸႂ်ယေႃးၵီႇႁဝ်းၶဝ် ၸႂ်ႉဢဝ်လူမ်းၶဝ်ႈလူမ်းဢွၵ်ႇၼႆၵေႃႈ ၸွင်ႇမၼ်းမီး မီး တိုၵ်ႉဝႃႈ ၶတ်းၸႂ်ဢဝ်လူမ်းၶဝ်ႈလူမ်းဢွၵ်ႇ သတိဝႆႉယႂ်ႇယႂ်ႇၼႃႇၼႆ ၶဝ်ႈယဝ်ႉ ဢွၵ်ႇယဝ်ႉ ဢဝ်လႆႈ ၶဝ်ႈယဝ်ႉ ဢွၵ်ႇယဝ်ႉ ဢွၵ်ႇၵႂႃႇတႄႉတႄႉယဝ်ႉၼႆ ၶႃႈၽႅဝ်ဝႆႉၵႃႈလႂ်ၵေႃႈ ဢမ်ႇႁူႉ ၸႂ်ၼႆႉမၼ်းၼိမ် ၽႂ်းၼႃႇလူး ၸွင်ႇၽႂ်း ဢမ်ႇၽႂ်း ၼိုင်ႈၸွမ်း ယွပ်းၸွမ်းသဵဝ်ႈဝႃႈ ၼိုင်ႈမၼ်းၶႅၼ်းၵႂႃႇ ဝႃႈၼၼ်ၼႃႇ။ ၵူၺ်းၵႃႈ ၸႂ်ႁဝ်းသမ်ႉ ပဵၼ်လႆႈမႃးၼိမ်မိူဝ်ႈလႂ်လႃႇၼႆ မႃးၼိမ်မိူဝ်ႈဝေႇတၼႃႇပေႃႇလႆႈၼႆႉ မႃးၼိမ်မိူဝ်ႈလႂ် ၼိမ် ဝေႇတၼႃႇၼႆႉ ပေႃႇမႃးၸဵပ်းမီးၵႃႈလႂ် ၸႂ်မီးၵႃႈၼၼ်ႉ ၵႂၢမ်းတႆးႁဝ်းဝႃႈ ၸႂ်ၼႆႉၵေႃႈ ၸပ်းသႂ်ႇတီႈၸဵပ်းၼၼ်ႉၼႃႇ။ ၽွင်းမိူဝ်ႈမၼ်းၸဵပ်းၵိၼ်းၼႃႇ ၶိုၼ်ႈႁႅင်းမူၺ်ႈႁႅင်းၼႃႇ ၽွင်းမိူဝ်ႈၼၼ်ႉ ၵႃႇလႃႇၸႂ် ၵႂႃႇဝတ်ႉၵႃႇလႃႇ ဢူဝ်ႇၶေႇ ႁဵတ်းပုၵ်ႈလႃႈ ဢမ်ႇၵႂႃႇ ၸွင်ႇလႆႈၵႂႃႇ။ ႁဝ်းလူဝ်ႇမေႃဢဝ်ၼမ်ႉတွၼ်းမၼ်းၵႃႈၼႆႉ ၸင်ႇဝႃႈ ဝေႇတၼႃႇၽုတ်းပၼ်ၼႆႉ မၼ်းၽုတ်းပၼ်မႃးၼႆႉ မၼ်းတႃႇတေမႃးၼိပ်ႉၸၢပ်ႈႁဝ်း ဢမ်ႇၸႂ်ႈ မၼ်းတႃႇတေမႃးထႅင်ႈၺၢၼ်ႇႁဝ်း။ ႁဝ်းလူဝ်ႇလႆႈႁူႉၸၵ်းၽွၼ်းလီမၼ်း မၢႆၼိုင်ႈ မၼ်းတေပၼ်ႁဝ်းမီးသတိ မၢႆသွင် မၼ်းတေႁဵတ်းႁႂ်ႈ သမႃႇထိႁဝ်းမီး မၢႆသၢမ် ၶၼ်ႇတီႇႁဝ်းတေယႂ်ႇ မၢႆသီႇ ႁဝ်းတေလႆႈၺၢၼ်ႇတီႈမၼ်း။ ၸင်ႇဝႃႈ ဝေႇတၼႃႇၽုတ်းပၼ် ၺၢၼ်ႇထူပ်းႁၼ် ဝႆႉၶၼ်ပဵၼ်လုငၢၵ်ႈၼႆႉ ပေႃးႁဝ်းတူၺ်း ဝေႇတၼႃႇၼုပတ်ႉသၼႃႇၼႆႉၼႆႉ ၵိၼ်းၵေႃႈၵိၼ်းၸႂ် ၸဵဝ်းၵေႃႈၸဵဝ်းထူပ်းတြႃးဝႃႈ ယဝ်ႉၵေႃႈၶႃႈ ၵိၼ်းၵေႃႈၵိၼ်း တႄႉၵေႃႈၵိၼ်းၸႂ်ထူၼ်ႈယဝ်ႉ ၵူၺ်းၵႃႈ သမ်ႉတေၸဵဝ်းလႆႈတြႃးၼႆႉ သမ်ႉတေမီးၽွၼ်းလီထႅင်ႈသင် ပေႃးႁဝ်းၶတ်းၸႂ်ယၵ်ႉတိုၵ်းဝေႇတၼႃႇၼႆႉ ႁႂ်ႈမၼ်းသမ်ႉပေႃးပႄႉၼႆႉ ထိုင်တီႈႁဝ်းၸမ်တၢႆမႃးၼႆႉၵေႃႈ ႁဝ်းဢမ်ႇပေႃးလႆႈၶၢမ်ႇၵိၼ်းဝႃႈ ယဝ်ႉၵေႃႈၶႃႈ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈႁဝ်းမေႃတူၺ်းဝေႇတၼႃႇၼႆႉ ဢေႃႈ တူၺ်းၵႂႃႇတူၺ်းမႃး ၺၢၼ်ႇႁဝ်းသပ်းတူၺ်း သပ်းတူၺ်း သပ်းတူၺ်း ႁၼ်ဢၼ်သၢၼ်ၽိၼ်းၽိၼ်းပွၼ်းပွၼ်း ပဵၼ်ပဵၼ်လုလုၵႂႃႇၵူၺ်းၼႆႉ ႁဝ်းၸမ်တေတၢႆမႃးၵေႃႈ ႁဝ်းဢမ်ႇလႆႈတၢႆၵိုၵ်းဝေႇတၼႃႇ။ ၵွပ်ႈပိူဝ်ႈၼၼ် ဝေႇတၼႃႇၼႆႉ ႁဝ်းလူဝ်ႇၽိုၵ်းတူၺ်းမၼ်း လူဝ်ႇၽိုၵ်းႁဵတ်းၵေႃႉမၼ်းဝႆႉထႃႈ။ ၵမ်ႈၼမ် ယေႃးၵီႇၼႆႉ ပေႃးဝေႇတၼႃႇမႃးၼႆ ၶႂ်ႈၵူဝ်ၼႆ ၸႂ်ႁဝ်းၵူဝ်ဝႆႉၼၼ်ႉ ႁဝ်းပေႃးသုမ်းမၼ်းဝႆႉၼိုင်ႈၶိုင်ႈယဝ်ႉဝႃႈ။ ၵွပ်ႈပိူဝ်ႈၼၼ် ပေႃးမၼ်းမႃးတၢင်ႇပွၵ်ႈမႃး ဢေႃႈ မၼ်းမႃးၼႆၵေႃႈ မၼ်းတေမႃးႁဵတ်းပၼ်ၵဝ် ပုၼ်ႈတႃႇၽွၼ်းလီၵဝ် ႁဝ်းလူဝ်ႇပွင်ႇၸႂ်ၸိူင်ႉၼႆၼႃႇ ဝႃႈႁဝ်းလူဝ်ႇပဵၼ်ယေႃးၵီႇတႄႉတႄႉၼႆ ယႃႇပေပဵၼ်ယေႃးၵီႇမေႃမႄး။ ဢွၼ်ၵၼ်ဝႃႈၸွမ်း ယေႃးၵီႇမေႃမႄး ထမ်းၽုတ်းၼႄ ၵူဝ်ႁႄသွတ်ႇသႅတ်ႇထၢၵ်ႈ ယေႃးၵီႇမေႃမႄး ထမ်းၽုတ်းၼႄ ၵူဝ်ႁႄသွတ်ႇသႅတ်ႇထၢၵ်ႈ။ ပေႃးဢမ်ႇၸႂ်ႈယေႃးၵီႇတႄႉတႄႉဝႃႈဝႃႈ ပဵၼ်ယေႃးၵီႇမေႃမႄးၼႆလႄႈၼေႃႈ။ ထမ်းတြႃးၼႆႉ ပေႃးမႃးႁဵတ်းၵေႃႈ မၼ်းၵေႃႈၼႄၼႃႇ ၸွင်ႇၼႄဢမ်ႇၼႄ။ ၵဝ်ၼႆႉပဵၼ်တုၵ်ႉၶဝေႇတၼႃႇ ၵဝ်ၼႆႉပဵၼ်သုၶဝေႇတၼႃႇ ၵဝ်ၼႆႉပဵၼ်ဢုပဵၵ်ႉၶႃႇ ၵဝ်ၼႆႉပဵၼ်ဢေႃးတိသၵေႃးၵုသ တုၵ်ႉၶဝေႇတၼႃႇ မၼ်းၼႄပၼ် ယေႃးၵီႇမေႃမႄး ထမ်းၽုတ်းၼႄ ထမ်းၽုတ်းတႄႉၼႄ တႄႉၼႄမႃး ၶႂ်ႈပၼ်ႁဝ်း ႁဝ်းသမ်ႉမီးၺၢၼ်ႇၼႄ ႁဝ်းသမ်ႉၶႂ်ႈလႆႈၼႄ သမ်ႉၵူဝ် ၵူဝ်ၵူဝ်ႁႄႁႄ ၵမ်းလိုၼ်းမႃးပဵၼ်ႁင် သွတ်ႇသႅတ်ႇထၢၵ်ႈၼႆဝႃႈၼၼ်။ 10 ဝၼ်းပႆႇတၼ်းတဵမ် 15 ဝၼ်းပႆႇတၼ်းတဵမ် ထၢၵ်ႈႁႂ်ႈမိူဝ်းၼၼ်ႉၼႃႇ ပီႈၼွင်ႉယေႃးၵီႇမေႃမႄး ၵူဝ်ႁႄသွတ်ႇသႅတ်ႇထၢၵ်ႈၼႆၼၼ်ႉၼႃႇ။ မၼ်းၸိုဝ်ႈဝႃႈ ၸဝ်ႈၶဝ်လွၼ်ႉသင်ႇၵၢၼ်းၼႆ ပိူၼ်ႈႁွင်ႉဝႃႈထၢၵ်ႈၼႆ ဢမ်ႇၸႂ်ႈၵူၺ်းၼႃႇ။ ယေႃးၵီႇၶဝ်မႃး 15 ဝၼ်း ပေႃးပႆႇတၼ်းတဵမ် ႁႂ်ႈသွတ်ႇသႅတ်ႇမိူဝ်း ၼႄလွင်ႈတၢင်းၼၼ်ႉမဵဝ်းၼၼ်ႉမဵဝ်းၼႆ ၸၢႆးတူၵေႃႉၼၼ်ႉ ပဵၼ်ၼၼ်ပဵၼ်ၼႆ ပီႈဢၢႆႈပဵၼ်ၼၼ်ၼႃႇ ဢူႈမႄႈဢမ်ႇပေႃးယူႇလီယႃႈ ၵူၼ်းၵႃႈႁိူၼ်းပဵၼ်ၼၼ်ပဵၼ်ၼႆဢႃႈ ၶဝ်သိုပ်ႇၽူင်းမႃးလႃႈၼႆ ၼႆႉတႄႉ ႁဝ်းၵေႃႈၸႂ်ႉသိုပ်ႇႁိုဝ်မူႇလႄႈ ၼၼ်ႉလႄႈ ယႃႇပေမႃးလၢတ်ႈတၢင်ႇမဵဝ်း မၼ်းပဵၼ်ယေႃးၵီႇမေႃမႄးယဝ်ႉ။ ၸဝ်ႈလႄႈ ၸဝ်ႈတႅပ်းတတ်းၸိူင်ႉၼၼ်ၼႃႇ ယေႃးၵီႇၶႂ်ႈမိူဝ်းၸိူင်ႉႁိုဝ် မိူဝ်းဝႃႈ 15 ဝၼ်းပႆႇတဵမ်ၼၼ်ႉ ပဵၼ်ယေႃးၵီႇမေႃမႄးထမ်းၽုတ်းၼႆၵေႃႈ ယေႃးသေႃးသထႃႇ။ ဢၼ်လမ်ႇလွင်ႈသေပိူၼ်ႈၼႆႉ ပဵၼ်ၵၢၼ်သင်ၼႆ ပဵၼ်ၵၢၼ်တြႃး ပဵၼ်ၵၢၼ်သင်ၵေႃႈ လၢတ်ႈတီႈသိုဝ်ႈမၼ်းၼႃႇ ဢူႈႁဝ်းမႄႈႁဝ်းတၢႆၵႂႃႇယဝ်ႉ ၼေႃႈ။ ဢၼ်ႁဝ်းမႃးႁဵတ်းၵၢၼ်တြႃး ပဵၼ်ၶၢဝ်းယၢမ်းလီသေၼႆႉ မၼ်းမီးသင် ဢူႈႁဝ်းမႄႈႁဝ်းတၢႆၵႂႃႇသေတႃႉ ႁဝ်းၵႂႃႇၵေႃႈ မၼ်းၶိုၼ်းၶီႈမႃး ၸွင်ႇလႆႈၶိုၼ်းၶီႈမႃး ၶီႈမႃး။ တႃႇႁဝ်းတေလႆႈႁဵတ်းၵၢၼ်တြႃး ႁႂ်ႈပေႃးႁၼ်ပဵၼ်လူႉဢၼ်ဝႃႈၼႆႉ မၼ်းၼၢၼ်းပဵၼ်ၼၢၼ်းမီးၼႆႉ ၸင်ႇဝႃႈ ႁဝ်းလူဝ်ႇဝႆႉဢၼ်ၼႆႉ ပဵၼ်ပိူင်လူင်မၼ်းၼႃႇ။ မိူၼ်ၸိူင်ႉဢူးသၢၼ်းလိုၼ်း မၼ်းၽုၺ်ႇပၢင်တြႃးမႃးၼႆႉ ယေႃးၵီႇမၼ်းၵေႃႈ တေၶဝ်ႈတြႃး မိူဝ်ႈၽုၵ်ႈၼႆႉ ၶမ်ႈၼႆႉ မၼ်းၵေႃႈၽႅဝ်မႃး ၸိူဝ်းၼၼ်ႉၵေႃႈ ၽႅဝ်မႃးၸွမ်းၵၼ်သေ လုၵ်ႈသၢဝ်မႂ်းတၢႆယဝ်ႉၼႆ။ ဢူးသၢၼ်းလိုၼ်း ဢူးဢတိၸရမ်ႇတီႇ မၼ်းၵေႃႈ မႂ်းတေႁဵတ်းႁိုဝ် ယေႃးၵီႇၼႆႉ မိူဝ်းလႄႈၼႆၵေႃႈ ၸဝ်ႈႁဝ်းဢမ်ႇဝႃႈ၊ ဢမ်ႇမိူဝ်း ယႃႇပေမိူဝ်းၼႆၵေႃႈ ၸဝ်ႈဢမ်ႇဝႃႈ၊ ဢဝ်ၸႂ်မႂ်းတႅပ်းတတ်းဝႃႈ။ ယႃႇၵေႃႈ မၼ်းၵေႃႈပေႉၸႂ်မၼ်းၼႃႇ၊ လုၵ်ႈသၢဝ်တၢႆ တိုၵ်းမၼ်းၼႃႇ မၼ်းပေႃးတၢႆ ၵဝ်မိူဝ်းၵေႃႈ မၼ်းဢမ်ႇၶီႈ၊ ၵဝ်တႃႇတေႁဵတ်းၵၢၼ်လီ မၼ်းမႃးယႃႉၵဝ်း ဢၼ်ၼၼ်ႉၼႆႉ ၵဝ်ဢမ်ႇၶၢမ်ႇပၼ်ၵၢၼ်လီၵဝ်လူးၼႆ လူဝ်ႇလႆႈဝႆႉၸႂ်ၵႅၼ်ႇတၢၼ်ႇၼႆႉဝႃႈ မၼ်းဝႃႈ ၼေႃႈ။ တႄႇဝႃႈ မၢင်မဵဝ်းဢၼ် ဝႃႈႁဝ်းၸမ်တေထိုင်တီႈယွတ်ႈ ႁွတ်ႈတီႈပၢႆမႃးၼႆႉ ဢၼ်ယႃႉဢၼ်ၵဝ်းမၼ်း မၼ်းၵႆႉမီးမႃး ၸွင်ႇၸၢင်ႈလွတ်ႈႁိုဝ်၊ ဢမ်ႇၸၢင်ႈလွတ်ႈ။ ၵူၺ်းၵႃႈ မီးမႃးသေတႃႉၵေႃႈ ႁဝ်းလူဝ်ႇပေႉၸႂ်ဢၼ်လႂ် တေပဵၼ်ဢၼ်ၶႅမ်ႉပုၼ်ႈတႃႇႁဝ်းၼႆႉ ႁဝ်းလူဝ်ႇလႆႈမေႃတႅပ်းတတ်းၸႂ်ႁဝ်းၼေႃႈ။ ၵမ်းၼႆႉ ယႃႇပေႁႂ်ႈလႆႈပဵၼ်ယေႃးၵီႇမေႃမႄး ဢၼ်ၼၼ်ႉၼႃႇ ႁဝ်းတေလႆႈႁဵတ်းႁိုဝ်ၼႆ ဢွၼ်ၵၼ်ဝႃႈၸွမ်း ၶတ်းၸႂ်ယၵ်ႉၼူပ်ႇ သတိတူၵ်း ၼႂ်းမွၵ်ႇတူဝ်တုၵ်ႉယၢၵ်ႈ၊ ၶတ်းၸႂ်ယၵ်ႉၼူပ်ႇ သတိတူၵ်း ၼႂ်းမွၵ်ႇတူဝ်တုၵ်ႉယၢၵ်ႈ။ မိူဝ်ႈႁဝ်းယၵ်ႉတြႃးၼၼ်ႉၼႆႉ တေလႆႈႁဵတ်းႁိုဝ်ၼႆ တေလႆႈယၵ်ႉၼူပ်ႇဢႃႈ၊ တေလႆႈႁဵတ်းႁိုဝ်ၵေႃႈ မၼ်းလိူဝ်သေၼူပ်ႇၼႆႉၼေႃႈ၊ ၼူပ်ႇၼႃႈတိုဝ်ႉတၼ်းၼႆႉ မၼ်းလူဝ်ႇမၼ်းၼူပ်ႇတေႃႇဝေႇတၼႃႇၼႆႉၼႆႉ ၼေႃႈ၊ ဢဝ်ၼူပ်ႇတိုၵ်းမၼ်းၼႆႉ မၼ်းပေႉႁဝ်းလႆႈ။ ဢၼ်ႁဝ်းၼႆႉ ႁဝ်းပဵၼ်ၼူပ်ႇတႄႉၼၼ်ႉၼႃႇၼႃႇ၊ ပေႃးႁဝ်းၼူပ်ႇတႄႉတႄႉ ႁဝ်းၼူပ်ႇၼိူဝ်ၼႃႈတႃတၼ်ၼႆႉ မၼ်းၵေႃႈသုမ်းႁဝ်းဢႃႈ။ ပိူဝ်ႈၼၼ်ၼေႃႈ ၶတ်းၸႂ်ယၵ်ႉၼူပ်ႇ သတိတူၵ်း ၼႂ်းမွၵ်ႇၵူင်တုၵ်ႉယၢၵ်ႈၼႆႉ ႁဝ်းႁႃတြႃးၼႆႉ တေလႆႈႁႃၵႃႈလႂ်ၼႆ တေလႆႈႁႃၼႂ်းတူဝ်ၸဝ်ႈၵဝ်ႇ၊ တေလႆႈႁႃၵႃႈလႂ်ၵေႃႈ ဢႃႇယုင်ႇပေႃႇမႃး ႁၼ်ငဝ်းလႅင်း ႁၼ်ၽြႃး ႁၼ်ရႁၼ်းတႃႇမႃးၸိူဝ်းၼၼ်ႉ တေဢမ်ႇလႆႈတူၺ်း။ ၸွင်ႇတေလႆႈတူၺ်း၊ လႆႈတူၺ်း။ မၼ်းႁၼ်မႃးၼႆၵေႃႈ တိုၵ်းမၼ်း ယႃႇပေၵႂႃႇၸႂ်ၸပ်း။ ပေႃးမၼ်းယင်းႁၼ်ပိူင်လၢၵ်ႇၼႃႇမႃးၼႆၵေႃႈ ထုၵ်ႇလီမိုၼ်းတႃၼိုင်ႈ ၵမ်းၵေႃႈမိုၼ်း ၶိုၼ်းဢဝ် ၶိုၼ်းလူမ်းၶဝ်ႈလူမ်းမွၵ်ႇႁဝ်း တေလႆႈတူၺ်းတီႈၼႂ်းတူဝ်ႁဝ်းၼႆႉၵူၺ်းဝႃႈ။ ၶတ်းၸႂ်ယၵ်ႉၼူပ်ႇ သတိတူၵ်း ၼႂ်းမွၵ်ႇတူဝ်တုၵ်ႉယၢၵ်ႈၼႆႉ တူဝ်ႁဝ်းၼႆႉ မၼ်းပဵၼ်တူဝ်တုၵ်ႉယၢၵ်ႈတူၺ်း မၼ်းတေၼႄႁဝ်း ၵႃႈလႂ်ၵေႃႈ မၼ်းပဵၼ်သၽေႃးပဵၼ်လူႉၵေႃႈယဝ်ႉ။ ပေႃးတူၺ်းၵႂႃႇတူၺ်းၶိုၼ်း တီႈတူဝ်ႁဝ်းၼႆႉ ပေႃးၺၢၼ်ႇဢွၼ်ႁူဝ် ႁဝ်းယၵ်ႉတူၺ်းၼႆႉ ႁဝ်းတေလႆႈႁၼ်သင်ၼႆႉ လိူဝ်သေပဵၼ်လူႉ မၼ်းဢမ်ႇမီးသင်။ တေလႆႈႁၼ်ပဵၼ်လူႉၵူၺ်း ဝႃႈၵႂႃႇ ဢွၼ်ၵၼ်ဝႃႈၸွမ်းၼေႃႈ။ ပဵၼ်လူႉပိင်းတူဝ် ၺၢၼ်ႇဢွၼ်ႁူဝ် ငိၼ်းၵူဝ်ၽူင်ႉတႅၵ်ႇငၢပ်ႈ၊ ပဵၼ်လူႉပိင်းတူဝ် ၺၢၼ်ႇဢွၼ်ႁူဝ် ငိၼ်းၵူဝ်ၽူင်ႉတႅၵ်ႇငၢပ်ႈ။ ပေႃးတူၺ်းၵႂႃႇတူၺ်းၶိုၼ်းၼႆႉ ႁၼ်ပဵၼ်လူႉၼႆႉ ၵမ်းလိုၼ်းမႃး ႁဝ်းတေႁၼ်ၼႆ တၢၼ်ႇႁိုဝ်ၼႆ ပိင်းတရိင်းၵႂႃႇ တင်းတူဝ်တင်းၶိင်းၼႆႉ ယေႃးၵီႇၶဝ်။ တႃႇတေႁၼ်ပဵၼ်လူႉပိင်းတူဝ်ၼႆႉၼႆႉ လၢႆးမၼ်း ၵေႃႉၼိုင်ႈလႄႈၵေႃႉၼိုင်ႈ မၼ်းဢမ်ႇမိူၼ်ၵၼ်။ ၸွင်ႇတေမိူၼ်ၵၼ်၊ မိူၼ်ၵၼ်။ မၢင်ၸိူဝ်းၵေႃႈ ၼင်ႈတြႃး မႃးႁၼ်လႄႈ ပဵၼ်လူႉပိင်းတူဝ်ၼႆႉ ယွမ်းၽၢင်ႉထိူမ်ၵၼ် ၼွၼ်းၼႂ်းၽႃႈ သၢၼ်ၽိၼ်းၽိၼ်းဝၼ်းဝၼ်း ႁူပ်ႉလူင်းၶိုၼ်ႈမႃး ၵၼ်ၼွၼ်းၼႆႉ ႁၼ်ၵေႃႈၸၢင်ႈပဵၼ်။ မၢင်ၸိူဝ်းၸုၵ်းႁေၵေႃႈ ႁၼ်ပိင်းတူဝ်ၵေႃႈ မၢင်ၸိူဝ်းၼင်ႈႁေ ႁၼ်ပိင်းၵေႃႈမီး။ မၢင်ၸိူဝ်းသမ်ႉ မိူဝ်ႈလႂ် ပူၼ်ႉတုၵ်ႉၶဝေႇတၼႃႇ ၵိၼ်းၸႂ်လူင်ယဝ်ႉၼႆ တုၵ်ႉၶဝေႇတၼႃႇၼၼ်ႉ ၽိူဝ်ႇၵႂႃႇသၢၼ်ႇၵႂႃႇ မၼ်းၵေႃႈတႅၵ်ႇၵႂႃႇ ၸိူင်ႉၼႆ ၸင်ႇတေႁၼ်ပဵၼ်လူႉပိင်းတူဝ်မႃးၵေႃႈမီး။ မၢင်ၸိူဝ်းသမ်ႉ ၸႂ်ၼင်ႈတြႃး တိုၵ်ႉၶႃႈမႃးၼင်ႈယူႇၵမ်းၵူၺ်း ၵႃႈလႂ်ၵႃႈလႂ်ၵေႃႈ ယုပ်ႉယုပ်ႉယပ်ႉယပ်ႉ ယုပ်ႉယုပ်ႉယပ်ႉ ၵႆႉသပ်းသပ်းသိပ်းသိပ်း ပဵၼ်ၸိူင်ႉၼၼ်မႃးႁေ ႁူးထၢတ်ႈလူင်းမႃးၵေႃႈပဵၼ်။ မၢင်ၸိူဝ်းသမ်ႉ ၼင်ႈတြႃးႁေ ဢဝ်ၶႂ်ႈမၼ်ႈၵႂႃႇ ဢဝ်ၶႂ်ႈၶႅင်ၵႂႃႇ ပႆတၢင်းတူဝ် ယူႇယူႇၵမ်းမႃး ၸင်ႇလႆႈဢူၼ်ႈဢူၼ်ႈၼႆ သၢၼ်မႃး တၢင်းတူဝ်တၢင်းၶိင်းၵေႃႈ မၼ်းၸင်ႇလႆႈၸၢင်ႈပဵၼ်။ ၵူၺ်းၵႃႈ ပဵၼ်ၸိူင်ႉႁိုဝ်ၵေႃႈယဝ်ႉ ပေႃးဝႃႈႁၼ်ပဵၼ်လုၵ်ႈ ပိင်းတူဝ်မႃးယဝ်ႉၼႆ ၺၢၼ်ႇႁဝ်းဢွၼ်ႁူဝ်ယဝ်ႉဝႃႈ။ ဢီႈသင်ဢွၼ်ႁူဝ်ၵေႃႈ ဢၼ်ႁဝ်းႁၼ်ပဵၼ်လုၵ်ႈၼမ်မႃးၸိူင်ႉၼႆၼႆႉ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈၺၢၼ်ႇႁဝ်းလႆႈမႃး ၺၢၼ်ႇႁဝ်းၶိုၼ်ႈမႃး ၸင်ႇဝႃႈၺၢၼ်ႇဢွၼ်ႁူဝ်ၼႆ။ ၵမ်းလိုၼ်းမႃး ၸၢင်ႈပဵၼ်သင်ၵႂႃႇၼႆ ငိၼ်းၵူဝ်ၽူင်ႉတႅၵ်ႇငၢၵ်ႈၼႆ ႁၼ်ဢၼ်သၢၼ်ၽိၼ်းၽိၼ်း ၼွၼ်းၸွမ်းတူဝ်ၼႆႉ သမ်ႉပေႃးၶႂ်ႈၵူဝ်ၵႂႃႇ ၸႂ်ႁဝ်းၼႆႉ ဢလူဝ်း မဵဝ်းၼႆႉ သမ်ႉပေႃးပဵၼ်တၢၼ်ႇၼႆၼႆ ၵူဝ်ပႆလႄႈ ၵမ်ႈၽွင်ႈ ယေႃးၵီႇမၢင်ၸိူဝ်း ဢမ်ႇႁူႉႁဵတ်းၼႆ ၶျႃးတြႃးၶဝ်ပႅတ်ႈၵေႃႈမီး။ ပေႃးပဵၼ်ၸိူင်ႉၼႆၼႆႉ ယေႃးၵီႇၶဝ်ၸုပ်ႈၼႆႉ ပေႃးႁၼ်ၸိူင်ႉၼၼ် ဢွၵ်ႇၸႂ်ၵူဝ်မႃးၼႆၵေႃႈ မႄးဝႆႉသတိ ယႃႇပေၵူဝ် ယႃႇပေယင်ႇၵေႃႈ ပေႃးၵႂႃႇယႃႉပႅတ်ႈတြႃးႁဝ်း ဢၼ်ၼႆႉၼႆႉ မၼ်းမီးသီလၢႆဢႃႈ။ မၼ်းၸႂ်ၵူဝ်ၼၼ်ႉ မၼ်းပဵၼ်ၽယႃႉၺၢၼ်ႇ ၶိုၼ်းႁုပ်ႈႁၢပ်ႇၶိုၼ်ႈမႃး လူႉတူၵ်းၸႂ်လႆတိုၼ်ႇၸိူင်ႉၼၼ် ၵူဝ် ၵေႃႈယႃႇပေၵူဝ် ဢေႃႈ ယႃႇပေၵူဝ် သတိမၼ်းပဵၼ်တြႃးႁုပ်ႈဝႆႉ ပဵၼ်လူႉႁုပ်ႈၼႆႉ မၼ်းမိူၼ်ၸိူင်ႉႁိုဝ် မၢင်ပွၵ်ႈမိူၼ်ၼင်ႇ ၽူၼ်မႃႉလႅၼ်ႈလူင်ၼၼ်ႉၼေႃႈ ႁႃႇရႃႇၼႆႉ ႁႃႇလူင်းမႃးယႂ်ႇယႂ်ႇ တူဝ်ၼၼ်ႉသၢၼ်ႇ ၸွတ်ႇၵႂႃႇတင်းတူဝ်တင်းၶိင်း သမ်ႉပေႃး ဢၢပ်ႇၼႃႇငိၼ်းသဵင်မၼ်းၵေႃႈမီးဢႃႈ။ ပေႃးပဵၼ်လူႉႁဝ်းလႆႈသၢၼ်မႃးၼႆႉ ယေႃးၵီႇၶဝ်ႁဵတ်းၵၢၼ်တြႃးမႃးလႆႈမႃး 5 ဝၼ်း 6 ဝၼ်း ၸိူဝ်းၼႆႉၼႆႉ မၼ်းတေမႃး ၼေႃႈ ႁဝ်းလူဝ်ႇမီးၺၢၼ်ႇႁႂ်ႈပႂ်ႉသတိ ပႂ်ႉတူၺ်း ပေႃးႁၼ်ဢၼ်သၢၼ်ႇသၢၼ်ႇ ၽိၼ်းၽိၼ်းၽူၼ်းၽူၼ်း ႁၼ်ငိူၼ်ႈမၼ်းဝႆႉၼႆႉ ပေႃးမၼ်းၶႂ်ႈမႃးၼႆၵေႃႈ ပပ်ႉၽိတ်းၼႆ ၵမ်းၵူၺ်းၵေႃႈ မၼ်းၸၢင်ႈၶဝ်ႈမႃး။ ႁဝ်းလူဝ်ႇမီးသတိ ဢေႃႈ ၼႆႉၵေႃႈပဵၼ်တြႃး ယႃႇပေၵူဝ် ယႃႇဝႃႈပဵၼ်လုၵ်ႈပိင်းတူဝ် ၺၢၼ်ႇဢွၼ်ႁူဝ် ငိၼ်းၵူဝ်ၽူင်ႉတႅၵ်ႇမႃးငၢပ်ႈၼႆၼေႃႈ။ ၵမ်းၼႆႉ ပဵၼ်လုၵ်ႈၼႆႉ သမ်ႉတေၸၢင်ႈပဵၼ်ႁိုဝ်ၵႂႃႇၼႆ မၼ်းၸၢင်ႈသုတ်းၵႂႃႇ မၼ်းၸၢင်ႈႁဵတ်းသင်ၵေႃႈ ဢွၼ်ၵၼ်ဝႃႈၸွမ်း ပေႃးပဵၼ်လုၵ်ႈသုတ်း မၵ်ႉၺၢၼ်ႇၽုတ်း တႅပ်းပုတ်းၵိလေႇႁၢပ်ႇ။ ပေႃးပဵၼ်လုၵ်ႈသုတ်း မၵ်ႉၺၢၼ်ႇၽုတ်း တႅပ်းပုတ်းၵိလေႇႁၢပ်ႇ။ ဢၼ်ၺၢၼ်ႇႁဝ်းႁၼ် ပဵၼ်လုၵ်ႈပိင်းတူဝ်ၼႆႉၼႆႉ မၼ်းတေသုတ်းၵႂႃႇႁင်းၵူၺ်းမၼ်းၼႃႇ ပဵၼ်လုၵ်ႈၼႆႉ။ ႁဝ်းႁဵတ်းဢဝ် မၼ်းဢမ်ႇလႆႈ ၸွင်ႇတေလႆႈ။ သပ်ႉပေ ထမ်ႇမႃႇ ဢၼတ်ႉတႃႇၼႆႉ တြႃးတေဢွၼ်ပဵၼ်ၵႂႃႇႁင်းၵူၺ်း။ ႁဝ်းၵေႃႈယႃႇပေၵႂႃႇဝႃႈ ႁႂ်ႈမၼ်းၸဵဝ်းသုတ်းသေၵမ်းၼႆၵေႃႈဢမ်ႇလႆႈ ယႃႇပေသုတ်းၼႆၵေႃႈဢမ်ႇလႆႈ။ ပေႃးဝႃႈႁဝ်းႁဵတ်း သဵၼ်ႈတၢင်းမၼ်းမၢၼ်ႇမႅၼ်ႈမႃး ႁၼ်ပဵၼ်လုၵ်ႈမႃးၸိူင်ႉၼႆ သူၽႅပ်ႉတႃလဵပ်ႈမိုဝ်းဝႆႉ ၽႅပ်ႉၼႆ မၼ်းတေၽပ်ႉၶဝ်ႈၵႂႃႇပႅတ်ႈ ၽၢႆႇဢၼ်ဢမ်ႇပဵၼ်ဢမ်ႇလုၵ်ႈၼၼ်ႉ ၼႆႉ ႁဵတ်းဢဝ်ၵေႃႈဢမ်ႇလႆႈ။ ယေႃးၵီႇဢၼ်ပဵၼ်ၵႂႃႇၸိူင်ႉၼၼ်ၼၼ်ႉၼႆၵေႃႈ ၸိူင်ႉၼၼ်ၵေႃႈ မၼ်းၵေႃႈဢမ်ႇယၢမ်ႈပဵၼ်သေပွၵ်ႈၼႆ မၼ်းတေလၢၵ်ႇလၢႆးတီႈၼႂ်းၸႂ်ႁဝ်း ၼႂ်းၽဝႁဝ်းၼႆႉ ဢေႃႈ ဢရသႃႇၼၼ်ႉၼႆႉ မိူၼ်တၢင်ႇမဵဝ်းၼႆ လိုမ်းၵေႃႈဢမ်ႇလိုမ်းလႆႈသေပွၵ်ႈ။ ၸႂ်မၢၵ်ႈၸႂ်ၽူဝ်ႇတူၵ်းမႃးၼၼ်ႉ မၼ်းမိူၼ်ပိူၼ်ႈ ပဵၼ်ႁိုင်ႁႃႉၼႆ မၼ်းၸိုဝ်ႈ ၸူဝ်ႈၵႅပ်ႉဢၼ်ၼၼ်ႉ ၽႅပ်ႉၼႆ ပဵၼ်လုၵ်ႈၼႆႉ ဢၼ်လႂ်ယိုတ်းၵႂႃႇပဵၼ်ၵမ်းၼႆႉ ယူႇၵမ်းၶိုၼ်း ၽိုတ်ႉသၢၼ်ႇၶိုၼ်ႈမႃး တင်းတူဝ်ၵတ်းလၢင်ႉၵႂႃႇ ငႅၼ်းငႅၼ်း မဝ်တူဝ်မဝ်ၸႂ်ၵႂႃႇၸိူင်ႉၼၼ်။ မိူၼ်ၼင်ႇႁဝ်းသုတ်းၼွၼ်းၵေႃႈဢမ်ႇၸႂ်ႈ၊ မိူၼ်ၼင်ႇႁဝ်းၽႅတ်းၵေႃႈဢမ်ႇၸႂ်ႈ၊ မၢင်ၸိူဝ်းၵေႃႈ မိူၼ်ၼင်ႇ မေႃးမႃးတီႈၸႂ်ၸဝ်ႈၵဝ်ႇၼႆႉ ပိုၵ်း ဢမ်ႇၼၼ် တိုၼ်ႇၽၢၼ်ႇၵႂႃႇပႅတ်ႈ ၸိူင်ႉၼၼ်ၵေႃႈပဵၼ်ဝႃႈ။ ၼႆႉ ႁဝ်းလူဝ်ႇဝႆႉသတိဢဝ် ယႃႇပေၽၢတ်ႇပဵၼ်လုၼႆႉ ယႃႇပေၽၢတ်ႇႁင်းၵေႃႈ။ ပေႃးႁၼ်မႃးၸွတ်ႇမႃးသၢၼ်ႇမႃး တင်းတူဝ်တင်းၶိင်း ႁဝ်းၶႅၼ်းလူဝ်ႇဝႆႉသတိယႂ်ႇယႂ်ႇၼေႃႈ။ ပေႃးပဵၼ်လုသုတ်း မၢၵ်ႈၺၢၼ်ႇၽုတ်း တႅပ်းပုတ်းၵိလေႇႁၢၵ်ႈၼႆႉ ၵိလေႇသႃႇ ဢၼ်မၼ်းၵိုင်ႇတႅပ်းၼႆႉ မၼ်းတေပႅတ်ႈ တႅပ်းပႅတ်ႈၼႆႉ ၶႂ်ႈဝႃႈ ဢွၼ်ၵၼ်ဝႃႈၸွမ်းထႅင်ႈ တုၵ်ႉယၢၵ်ႈၽေးၶဵၼ် ထၢတ်ႈယူတ်းယဵၼ် ၵမ်းပဵၼ်ၸႂ်ၽူဝ်ႇမၢၵ်ႈ။ တုၵ်ႉယၢၵ်ႈၽေးၶဵၼ် ထၢတ်ႈယူတ်းယဵၼ် ၵမ်းပဵၼ်ၸႂ်ၽူဝ်ႇမၢၵ်ႈ။ မိူဝ်ႈၽွင်းပဵၼ်ၸႂ်မၢၵ်ႈၽူဝ်ႇ ၸူဝ်ႈၵႅပ်ႉဢၼ်ၼၼ်ႉၼႆႉ တုၵ်ႉၶဢၼ်မၼ်းသုတ်းၵႂႃႇၵႃႈပုၼ်ႉၼႃႇ ၼေႃႈ။ တုၵ်ႉၶၼိရေႃးထေႃးၼေႃႈ မၼ်းသုတ်းၵႂႃႇၵႃႈပုၼ်ႉၼႆႉ။ တႄႇဝႃႈ ဢၼ်ၼၼ်ႉပဵၼ် ၵမ်းပဵၼ်ၸႂ်ၽူဝ်ႇမၢၵ်ႈၼႆႉ သုတ်းၵႂႃႇ မၼ်းၸိုဝ်ႈဝႃႈ သုတ်းထိုင်ၼိုင်ႈၵႅပ်ႉဢၼ်ဝႆႉ ၸူဝ်ႈပဵၼ်ၸႂ်မၢၵ်ႈၸႂ်ၽူဝ်ႇ ၸူဝ်ႈၽႅပ်ႉတႃလဵပ်ႈမိုဝ်းၵမ်းၼိုင်ႈၼႆႉ ၵူၺ်းၵႃႈ ဝၢႆးမႃးၵေႃႈ ၸႂ်ၼႆႉမူၼ်ႈသိူဝ်း ၸႂ်မဝ်တူဝ်မဝ်ၸႂ်ၼၼ်ႉ သမ်ႉၸၢင်ႈပဵၼ်ႁိုဝ်မႃးၼႆႉ ၶႂ်ႈဝႃႈ တုၵ်ႉယၢၵ်ႈၽေးၶဵၼ် ထၢတ်ႈယူတ်းယဵၼ် ၵမ်းပဵၼ်ၸႂ်ၽူဝ်ႇမၢၵ်ႈၼႆႉ ဢွၼ်ၵၼ်ဝႃႈၸွမ်း ၵတ်းယဵၼ်ငၢၼ်းငၢၼ်း ၸႂ်သိူဝ်းလၢၼ်း ထိုင်ၶၼ်းၺၢၼ်ႇႁွတ်ႈၽၢၵ်ႈ။ ၵတ်းယဵၼ်ငၢၼ်းငၢၼ်း ၸႂ်သိူဝ်းလၢၼ်း ထိုင်ၶၼ်းၺၢၼ်ႇႁွတ်ႈၽၢၵ်ႈ။ မိူဝ်ႈၵမ်းၺၢၼ်ႇႁဝ်းႁွတ်ႈၵႂႃႇၽႅဝ်ၽၢၵ်ႈပုၼ်ႉဢေႃႈၼႆ မၼ်းတေၶိုၼ်းႁူႉၶိုၼ်ႈမႃး ႁူႉတူဝ်ၶိုၼ်ႈမႃး သၢၼ်ႇပဵၼ်ပဵၼ်မၼ်း ၵတ်းၸိုၼ်ႈယဵၼ်ၸႂ် ၵတ်းယဵၼ်ငၢၼ်းငၢၼ်း ၸႂ်သိူဝ်းလၢၼ်း ၸႂ်ၼႆႉၵေႃႈသိူဝ်းလၢၼ်းဝႆႉ။ မိူဝ်ႈၶၢၼ်းၺၢၼ်ႇႁွတ်ႈၽၢၵ်ႇၼႆႉ မိူဝ်ႈၺၢၼ်ႇႁွတ်ႈၵႂႃႇ ၸင်ႇဝႃႈ ၽွၼ်းလီ မၵ်ႉၽူဝ်ႇ ဢၼ်ဝႃႈၼၼ်ႉၼေႃႈ၊ ၶျၢမ်းသႃႇမၵ်ႉၽူဝ်ႇ ဢၼ်ဝႃႈၼၼ်ႉ မၼ်းမိူၼ်တၢင်ႇမဵဝ်းၼႃႇ၊ မၼ်းၵတ်းယဵၼ်ငၢၼ်းငၢၼ်း ၸႂ်သိူဝ်းလၢၼ်း ထိုင်ၶၢၼ်းၺၢၼ်ႇႁွတ်ႈၽၢၵ်ႇၼႆႉၼေႃႈ။ ၵမ်းၼႆႉ ဢွၼ်ၵၼ်ဝႃႈၸွမ်း ပူင်တူဝ်ပူင်ၸႂ် ၸႃႉၸိုၼ်ႈသႂ် ႁၼ်ၽႂ်ၶႂ်ႈဢုပ်ႇသၢၵ်ႈ၊ ပူင်တူဝ်ပူင်ၸႂ် ၸႃႉၸိုၼ်ႈသႂ် ႁၼ်ၽႂ်ၶႂ်ႈဢုပ်ႇသၢၵ်ႈ။ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆ တြႃးၼႂ်းတူဝ်ၼႆႉ ႁူႉမႃးတီႈပဵၼ်လူႉသုတ်း ႁၼ်ၵႂႃႇလွင်ႈမဝ်တူဝ်မဝ်ၸႂ်ပဵၼ်မႃးဢေႃႈၼႆ။ ဢၼ်ၼႆႉ ဢမ်ႇတွၼ်းယၢမ်ႈပဵၼ်သေပွၵ်ႈၼႆ တႃႇတေမႃးလၢတ်ႈၼႄပိူၼ်ႈ တြႃးဢၼ်ၸဝ်ႈၵဝ်ႇႁူႉၼႆႉ တႃႇတေမႃးလၢတ်ႈၼႄသြႃႇသမႃးၼႆၵေႃႈ မၼ်းဢမ်ႇၼၵ်းၸႂ်ယဝ်ႉ ၶႂ်ႈလၢတ်ႈၼႄၼေႃႈ။ ပေႃးပဵၼ်ၸိူင်ႉၼၼ်မႃး ပေႃးဢမ်ႇပႆႇပဵၼ်ၸိူင်ႉၼၼ်တႄႉ ႁွင်ႉၸႅတ်ႈတြႃးၼႆႉ ယင်းၶႂ်ႈၼဵဝ်ၼိုၵ်းၼိုၵ်းဢႃႈ ၼႃႈ။ ပေႃးဝႃႈၽူႈႁူႉဢၼ်တြႃးမႃးယဝ်ႉ ပွင်ႇၸႂ်မႃးယဝ်ႉၼႆတႄႉ သြႃႇမၼ်းပႆႇမႃး ပေႃးၶႂ်ႈမႃးပႂ်ႉတၢင်ႇဝႆႉထႃႈယဝ်ႉ ဝႃႈၼႆ ၸင်ႇဝႃႈ ၸူဝ်ႈပူင်တူဝ်ပူင်ၸႂ် ၸႃႉၸိုၼ်ႈသႂ် ႁၼ်ၽႂ်ၶႂ်ႈဢုပ်ႇသၢၵ်ႈၼႆ ၸင်ႇဝႃႈ တြႃးဝႃႈၼၼ်ႉ ၵေႃႉထူပ်းထူပ်းၼႆ မၼ်းႁူႉငၢႆႈယူႇၼႆၼေႃႈ။ ဢဝ်ပႆၼႆ ဢွၼ်ၵၼ်ဝႃႈၸွမ်း ၸူမ်းလူင်ၸူမ်းလၢင် ဢုပ်ႇပၢင်ပၢင် တိုၼ်းၸၢင်လၢႆးၵဝ်ႇထၢၵ်ႈယဝ်ႉၼေႃႈ။ ၸူမ်းလူင်ၸူမ်းလၢင် ဢုပ်ႇပၢင်ပၢင် တိုၼ်းၸၢင်လၢႆးၵဝ်ႇထၢၵ်ႈယဝ်ႉၼေႃႈ။ ၸူမ်းလူင်ၸူမ်းလၢင်ၼႆႉ ဢုပ်ႇၽႂ်ၼႆႉၵေႃႈ ဢုပ်ႇပိူၼ်ႈဢၼ်ႁူႉၼၼ်ႉၸိုင် ဢုပ်ႇပၢင်ပၢင်ၼႆႉ ဢုပ်ႇတေႃႇၸိူဝ်းဢၼ်ႁဝ်းၼင်ႇၵၼ်ႁူႉတေႃႇၵၼ်ၼႆႉ ဢုပ်ႇၶိူဝ်းတြႃးမိူဝ်ႈလႂ်ၵေႃႈ မၼ်းယူႇလႆႈသေပွၵ်ႈဝႃႈ ၸူမ်းႁၼ်ၶိုၼ်းမိူဝ်ႈလႂ်ၵေႃႈ ဢၼ်ၵေႃႈလႆႈပဵၼ်ၵႂႃႇၸိူင်ႉၼႆၼႆႉ ၶူၼ်ႉၶိုၼ်းမိူဝ်ႈလႂ်ၵေႃႈ မႂ်ႇသႂ်ၶိုၼ်းမိူဝ်ႈၼၼ်ႉဝႃႈ ၸူမ်းလူင်ၸူမ်းလၢင် ဢုပ်ႇပၢင်ပၢင်ၼႆႉ တိုၼ်းၸၢင်လၢႆးၵဝ်ႇထၢၵ်ႈယဝ်ႉၼေႃႈ ၼေႃႈ။ လၢႆးၵဝ်ႇၼၼ်ႉ ပဵၼ်လၢႆးပုထုသိၼ်ၼၼ်ႉ ထၢၵ်ႈပႅတ်ႈယဝ်ႉ ၼေႃႈ။ ပုထုသိၼ်ၼႆႉ ပၢႆႈၵႂႃႇ ၸင်ႇဝႃႈပဵၼ်မႃးၸႂ်ဢရိယႃႇၼႆႉ ၸင်ႇဝႃႈၸူမ်းလူင်ၸူမ်းလၢင် ဢုပ်ႇပၢင်ပၢင် တိုၼ်းၸၢင်လၢႆးၵဝ်ႇထၢၵ်ႈယဝ်ႉၼေႃႈ ၼႆႉ မၼ်းပိူင်ပႅတ်ႈ ပၵ်းၵဝ်ႇပိူင်ၵဝ်ႇၼၼ်ႉ မၼ်းဢမ်ႇမီးဢႃႈ ၼေႃႈ။ ၸႂ်ႁဝ်းဢၼ်ယၢမ်ႈဢွၵ်ႇတေႃးသယူႇၸိူဝ်းၼၼ်ႉ မၼ်းတေယွမ်းၵႂႃႇၼႆႉ ယုမ်ႇယမ်ၽြႃးတြႃးၼႆႉၵေႃႈ လိူဝ်ႁႅင်းမႃး ၼႆႉႁဝ်းပဵၼ်တူဝ်ႁဝ်း ႁဝ်းတေၶိုၼ်းႁူႉတူဝ်ႁဝ်းၼႆႉၵေႃႈ ၸိူင်ႉၼႆ လွင်ႈၵျၢင်ႉထမ်း ဢၼ်ဝႃႈ ထမ်ႇမၸရိယသႃႇ ဢၼ်ဝႃႈႁဵတ်းၵၢၼ်တြႃး ၵျၢင်ႉၵမ်ထမ်း ပႂ်ႉသိၼ်ပႂ်ႉထမ်းၼႆႉၵေႃႈ ၶဝ်ႈပဵၼ်မင်ႇၵလႃႇတြႃး။ မင်ႇၵလႃႇတြႃးတၢၼ်ႇလႂ်ၼႆႉ မင်ႇၵလႃႇဢွၼ်ႁွတ်ႈထိုင် မၵ်ႉၺၢၼ်ႇၽူဝ်ႇၺၢၼ်ႇၵမ်းလဵဝ်။ ဢုပၼိတ်ႉသယ လွင်ႈတၢင်းမၼ်းၸမ်သေပိူၼ်ႈယဝ်ႉ ဝႃႈၼႆ။ တႃႇတေႁွတ်ႈမၵ်ႉၺၢၼ်ႇၽူဝ်ႇၺၢၼ်ႇၼႆႉ ၵၢၼ်တြႃးဢၼ်ယေႃးၵီႇႁဝ်းၶဝ်မႃးႁဵတ်းၵၼ်ယူႇ ၼႂ်း 15 ဝၼ်းၼႆႉ ၼႆႉပဵၼ်ၵၢၼ်မင်ႇၵလႃႇလီ ပုၼ်ႈတႃႇတေၸဵဝ်းဢွၵ်ႇႁွတ်ႈထိုင် မၵ်ႉၺၢၼ်ႇၽူဝ်ႇၺၢၼ်ႇ ၽႂ်းၽႂ်းၶၼ်ၶၼ် ပဵၼ်သဵၼ်ႈတၢင်းလတ်းမၼ်းယဝ်ႉၼႆ ဢွၼ်ၵၼ်ပွင်ႇၸႂ်။ ၸင်ႇဝႃႈ လၢႆးၵျၢင်ႉၵမ်ထမ်းၼႆႉၵေႃႈ ၸဝ်ႈသပ်းလႅင်းၼႄၵႂႃႇယဝ်ႉၼႆ ၼႆႉၶဝ်ပဵၼ်မင်ႇၵလႃႇတြႃးလီၼႆ ဢွၼ်ၵၼ်မၢႆတွင်း သိုပ်ႇၽႂ်တၼ်းမၼ်းၼႆႉ သိုပ်ႇၶတ်းၸႂ်ၵႂႃႇၼႆၵေႃႈ ႁႂ်ႈလႆႈၸဵဝ်းမီးၺၢၼ်ႇလူၺ်ႈၸဵဝ်းၸဵဝ်း ၵူၼ်းထိုင်မၵ်ႉၽူဝ်ႇၼိပ်ႉပၢၼ်ႇ တီႈၵတ်းယဵၼ် တီႈဢၼ်ဢမ်ႇမီးၽေးၶဵၼ်ၼၼ်ႉ ၼင်ႇၸႂ်ယိူင်းဢၢၼ်း ယႃႇႁၢင်ႉယႃႇႁတ်း ယႃႇၶတ်းယႃႇၵၢင်ႉ ၵူႈၵူၼ်းၵူႈၼၢင်း သေၵမ်းလူၺ်ႈတႃႉၼေႃႈ။